လုၵ်ႈ ပေႉၵၢၼ်၊ ၸႂ်ယႂ်ႇလၢၼ် ပေႉၶုၵ်ႉ၊ ၸႂ်ႁၢႆႉမေး ႁႂ်ႈလီ၊ ၸႂ်ၶီမေး ႁႂ်ႈသိူဝ်း၊ ၸႂ်ပိုင်ႈမႆႈ မႆႈႁၵ်ႉ၊ ၸႂ်ပိုင်ႈလၵ်ႉ လၵ်ႉၵူၼ်း၊ ၸႂ်တႄႉၸင်ႇၶႆႈ လႆႈႁၼ်ၸင်ႇဢုပ်ႇ၊ ၸႂ်ပျေႃႇၸင်ႇပီး မီးငိုၼ်းၸင်ႇၵႆႉ၊ ၸႂ်ႉပိူၼ်ႈယႃႇၸႂ်ႉလၢႆ ၶွင်ၶႃႈယႃႇဢဝ်တွၼ်ႈပီႈၼွင်ႉ၊ ၸႂ်ႉၵေႃႈဢဝ် မဝ်ၵေႃႈပႅတ်ႈ၊ ၸႂ်ႉပိူၼ်ႈၸၢင်ႈႁၢမ်ႈပဝ်ႇ ၸႂ်ႉတူဝ်ၵဝ်ႇၸင်ႇဝႆႈ၊ ၸႂ်ႉပိူၼ်ႈဢမ်ႇပၼ်ငိုၼ်း ဝၢႆးလိုၼ်းဢမ်ႇမႃးထႅင်ႈၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ တေႃႇၵုင်ႇၵုၼ်းမုၼ်ငဝ်း ရတၼၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီႇသီႇဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼင်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီႇသီႇဝိၸႆး သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသႃႇမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃးပေႃႈထဝ်ႈမႄႈထဝ်ႈ မႄႈပႃႈပေႃႈလုင်း ပီႈပႃႈၼႃႉဢႃ ပီႈၶူၺ်ပီႈလူဝ်း ပီႈဢၢႆႈပီႈၼၢင်း ၼွင်ႉယိင်းၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ယွၼ်းၽိတ်ႈပၢင်းႁူမ်ၸူမ်း ႁပ်ႉတွၼ်ႈဢဝ် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင်ႉလႅၼ်ႇ သင်ႇၶႃႇရႁၢၼ်း ၸဝ်ႈသင်ႇၶႃႇသႃႇမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး ပီႈၼွင်ႉဢမျႃး ၽူႈထွမ်ႇယိၼ်းလူတူၺ်း ၸွမ်းတိတ်းတၢမ်း လႆႈပဵၼ်ၶူဝ်ငိုၼ်းႁၢဝ်ၶမ်း ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆး လႆႈထွမ်ႇလႆႈလူလႆႈတူၺ်း လႆႈႁူပ်ႉလႆႈထူပ်း လႆႈထိုၵ်းလႆႈၺႃး လႆႈၵဵဝ်ႇၸႃးၸွႆႈၵၼ် သိုပ်ႇသၢၼ်လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ငဝ်ႈႁၢၵ်ႈ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ၸွမ်းၵၼ် ၵူႈမိူဝ်ႈၵူႈဝၼ်း ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ၸွမ်းၵၼ်ၶႃႈဢေႃႈၼေႃႈ။ ထွမ်ႇတႄႇငဝ်ႈ တေႃႇထိုင်ပၢႆသေလႄႈ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေၵမ်းၶႃႈဢေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ ယၢမ်းလဵဝ် ၶႃႈတေယွၼ်းပၢင်း 10 ၼၢင်းပၢႆ 2 လူင်းထွင်ႇၽႂ်းၽႂ်း တီႈၼႂ်းသုမ်ႉသႅင် ယွတ်ႈလႅင်းမႂ်ႇၸဵဝ်းၸဵဝ်းပဵၼ် ၶႅၼ်းတေႃႈမႃး ပႂ်ႉပႃးၸွႆႈသွၼ် ၸွႆႈတူၺ်း မႅင်ႇသႅင် သတ်းသဵင်တႆး သဝ်းယူႇတီႈလႂ်ၵေႃႈ ယွၼ်းၽိတ်ႈပၢင်း ၸဝ်ႈၼၢင်း ၵၢမ်ႇၺၢၼ်ႇယႂ်ႇ ၽႅဝ်ႁွတ်ႈဝႆႈဢဝႆႈ ၸၢႆးဢႃးလႄႈယိင်း ပႂ်ႉထိင်းၽဵင်ႇထုင်ႉ မိူဝ်ႈၵွၼ်ႇၼႃႈၵွၼ်ႇ ၸူဝ်ႈပူႇမွၼ်ႇ ၶဝ်ၸဝ်ႈႁဵတ်းဝႆႉဝၼ်းဢွၼ်ႇ ၼၼ်ႉဢေႃႈ ၼၼ်ႉဢေႃႈ။ ပႃးၸဵမ် ၶူးမေႃသွၼ် ဢွၼ်ဢဝ်တုင်းတႆး ၵႂၢမ်းတႆး လႆႈၶိုၼ်ႈလၢတ်ႈၶိုၼ်ႈသွၼ်။ ႁဝ်းၶႃႈ ၸုမ်းၸၢတ်ႈသႅင် ယွတ်ႈလႅင်း မႂ်ႇယွၼ်း ပိုင်ႈမုၼ်ၼႃႇၽုင်း ယိင်းဢွၼ်ႇ ၸၢႆးဢွၼ်ႇၼႆႉ ဢမ်ႇၽႃႈဝၢင်း ပွႆႇၸွမ်းႁဵၵ်ႈမၢႆထုင်း။ လုင်းၼႃႈပႃႈၼၢႆး ၵူႈယိင်းၵူႈၸၢႆး ယႃႇယူႇၼူၵ်ႇ လိုမ်းႁၢင်ႈလိုမ်းတူဝ် ယႃႇယူႇၼူၵ်ႇ လိုမ်းႁၢင်ႈလိုမ်းတူဝ် ၶႃႈၼႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249 ၶႃႈဢေႃႈ။ ထိုင်ၶိင်ႇၼႃႇလီႇ ၶွင်မွင်းယၢမ်းမျၢတ်ႈယဝ်ႉၶႃႈ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ယွၼ်းၽိတ်ႈပၢင်း ႁူမ်ၸူမ်းႁပ်ႉတွၼ်ႈထိုင် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင်ႉလႅၼ်ႇ သင်ႇၶႃႇရႁၢၼ်းၸဝ်ႈ သင်ႇၶႃႇသႃႇမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ပီႈၼွင်ႉဢမျႃး ၽူႈထွမ်ႇငိၼ်း တၢင်းႁူင်းပွႆႇသဵင် တၢင်းဢွမ်ႇလူမ်း တၢင်းၼႃႈရေႇတီႇယူဝ်ႇ ဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 ၼႂ်းမုၵ်ႉၼႂ်းၵေႃ ၼႂ်းႁွင်ႈၼႂ်းလုၵ်ႈ ၼႃႈၽဵတ်ႉ ၵူႈတီႈၵူႈတၢင်း တၢင်းလႅင်းယူႇထုပ်ႉပႃႇ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉၶႃႈ PANKAO ၼေႃႈ။ ၸွမ်းထွမ်ႇ ၸွမ်းငိၼ်း ၸွမ်းလူ ၸွမ်းတူၺ်း ၸွမ်းတိတ်းတၢမ်း ၶႅၼ်းတေႃႈလႆႈပဵၼ် ၶူဝ်ငိုၼ်းႁၢဝ်းၶမ်း ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆး လႆႈထွမ်ႇ လႆႈငိၼ်း လႆႈဢုပ်ႇ လႆႈဢူဝ်း လႆႈလူ လႆႈတူၺ်း ၸွႆႈၵၼ်သိုပ်ႇသၢၼ် ပိုၼ်ၽႄႈပျႃးၼႄပၼ်ၵၼ် လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းယဵၼ်ႇငႄႈ ၵႂၢမ်းပေႃႈၵႂၢမ်းမႄႈ ၵႂၢမ်းဢွၵ်ႇၵႂၢမ်းၶႃႈ ႁဝ်းၶႃႈ ၸွႆႈၵၼ်မႃးဢုပ်ႇၵႂၢမ်းတႆး လၢတ်ႈၵႂၢမ်းတႆး ထွမ်ႇၵႂၢမ်းတႆး သိုပ်ႇသၢၼ် ၽိင်ႈထုင်း တၢင်းႁၢင်ႈလီ တၢင်းၵျၢင်ႉလီၵမ်လီ ငဝ်ႈႁၢၵ်ႈၸိူဝ်ႉၸၢတ်ႈၸိူဝ်ႉၶိူဝ်းတႆးႁဝ်းၶႃႈ ၸွမ်းၵၼ်ၶႃႈၼေႃႈ။ ထွမ်ႇတႄႇငဝ်ႈ တေႃႇထိုင်ပၢႆသေလႄႈ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်ၶႃႈ။ တႄႇငဝ်ႈၶဝ်ႈၼႃႇလီႇ ၵွင်းမွင်းယၢမ်းမႃး မိူဝ်ႈၼႆႉပဵၼ်ဝၼ်းၽိတ်ႉ 14 ၶမ်ႈ မိူဝ်ႈၽုၵ်ႈတေပဵၼ်လိူၼ် 4 မူၼ်း ပီႈၼွင်ႉႁဝ်းၶႃႈ ၵေႃႈတေလႆႈယိၼ်းသဵင်ၵွင်သဵင်မွင်း တႃႇႁူဝ်သိၼ် တႃႇပေႃႈထဝ်ႈမႄႈထဝ်ႈ လႆႈယုမ်ႉယုမ်ႉယၢႆႉယၢႆႉ ပီႈၼွင်ႉႁဝ်းၶႃႈၼေႃႈ။ ပေႃးဝၼ်းၽိတ်ႉမႃးၵေႃႈ ပဵၼ်ဝၼ်းႁႅၼ်းၶူဝ်းလူႇ ဝၼ်းႁႅၼ်းဢူတ်းမွၵ်ႇၵၼ် လႆႈထွမ်ႇယိၼ်းသဵင်ၵွင်သဵင်မွင်း ပဵၼ်ၽိင်ႈထုင်းပၢႆးမွၼ်း တၢင်းႁၢင်ႈလီ ၶွင်ၶိူဝ်းတႆးႁဝ်း။ ပေႃးပဵၼ်ဝၼ်းၸၼေႇ ဝၼ်းသဝ် ၼင်ႇၼႆၵေႃႈ ႁဝ်းၶႃႈတေလႆႈထွမ်ႇယိၼ်းလူတူၺ်းၸွမ်းၵၼ် ၵဵဝ်ႇလူၺ်ႈလွင်ႈၵႂၢမ်းတႆးပၢၼ်ၵဝ်ႇ ၵႂၢမ်းတႆး ၶွင်ႁဝ်းၶႃႈ ဢမ်ႇဝႃႈၵႂၢမ်းလွင်ႈၶူင်းၵေႃႈယဝ်ႉ ဝေႃးႁႃႇရ ၵႂၢမ်းဝွၵ်းဝႃႈၵေႃႈယဝ်ႉ ၸႃႉၸိူဝ်းၼႆႉ တေလႆႈထွမ်ႇယိၼ်းၸွမ်းၵၼ် ၼႂ်းဝၼ်းၸၼေႇ ဝၼ်းသဝ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၵႆႈၵေႃႈ ယွတ်ႈလႅင်း ၸၢတ်ႈသႅင်ယွတ်ႈလႅင်း ပီႈၼွင်ႉတၢင်းဝဵင်းႁႅင်ၶႃႈ ယွၼ်းလွမ်မုၼ်တူၼ်ႈၸႂ် ၽိတ်ႈပၢင်းၵူႈၸဝ်ႈၵူႈပႃး ပီႈၼွင်ႉႁဝ်းၶႃႈၼေႃႈ။ ၸိူဝ်းၸႃႉပီႈၼွင်ႉႁဝ်းၶႃႈ ႁဝ်းၶႃႈမီးတၢင်းသတ်ႉထႃႇ ၸေႇတၼႃႇ ၸိူမ်းၽိူၵ်ႇၸိုၼ်ႈၶၢဝ်သႂ် လႄႈ လႆႈပၢတ်ႇလႆႈ လႆႈၵႂႃႇၽိတ်ႈပၢင်း ပုၵ်ႈၸေႃႇတဵၼ်းဢၢင်ႇၽိူၵ်ႇဢၢင်ႇၶၢဝ် မႃးၵူႈၵႆႈတႆႈ ဝၼ်းမိူဝ်ႈၼႆႉ ပဵၼ်ဝၼ်းၶွပ်ႈၶူပ်ႇဝၼ်းၵိူတ်ႇဝႃႈ လုၵ်ႈလၢင်းမီးလွင်ႈၶေႉလွင်ႈၶဵင်ႇဝႃႈ တေဢွၵ်ႇတႃႈပႆတၢင်းၵႆဝႃႈ ၸႃႉၸိူဝ်းၼႆႉ ႁဵတ်းတၢင်းမၢၵ်ႈမီးၸီးပွႆးယေး မိူဝ်ႈၼႆႉ ၽႂ်ၸပ်းတဵၼ်းတၢႆလႆႈ ဢဝ်လႅမ်ႈၸဵပ်းၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း ၸိူင်ႉၼင်ႇႁိုဝ်ၵေႃႈယဝ်ႉၶႃႈ။ ဢူဝ်ႈ ၼိုင်ႈပီမီးၼိုင်ႈပွၵ်ႈ လိူၼ် 4 မူၼ်းတဵမ်ႁူၺ်ႈ ဝၼ်းတၼင်းၼူၺ်ႇ ဝၼ်းတိတ်ႉတီႇ 24 ဝၼ်းမိူဝ်ႈၽုၵ်ႈ ယႃႇပေလႆႈၵၢတ်ႇလႆႈၵျႃႉ ဢမ်ႇဝႃႈၸဝ်ႈလႂ်ပႃးလႂ် ၵေႃႉလႂ်ၵူၼ်းလႂ်ၵေႃႈယဝ်ႉ ၸဵမ်မၼ်းၵူၼ်းၽၢၼ်ၵူၼ်းမီး ၵူၼ်းယွမ်ၵူၼ်းပီး ႁၢင်ႈလီႁၢင်ႈၸႃႉ လုၵ်ႈလဵၵ်ႉလုၵ်ႈလႅင် မႄႈမၢၼ်းၵေႃႈယဝ်ႉ ၽူႈယႂ်ႇၵူၼ်းလူင် ယူႇၼႂ်းလေႃးၵုတ်ႉတရႃႉ ယူႇတေလီတေၵျႃႉ ယူႇၼႂ်းလူၵ်ႈလေႃးၵီႇယႃႉ ပေႃးလႆႈၽိတ်ႈပၢင်းပုၵ်ႈၸေႃႇမႃးတႆႈ ပဵၼ်ပုၼ်ႈၽွၼ်းလီၼႃႇၶႃႈ။ ၼႂ်းလိူၼ် 4 မူၼ်း ၼႂ်းဝၼ်းမိူဝ်ႈၽုၵ်ႈၼႆႉၶႃႈ ဢမ်ႇဝႃႈၵၢင်ၼႂ်လႄႈၵၢင်ၶမ်ႈ ပေႃးၵၢင်ၼႂ်ၵေႃႈ ဢွၼ်တၢင်း 9 မူင်းၵၢင်ၼႂ် ပေႃးၵၢင်ၶမ်ႈ တေဢဝ် 7 မူင်း 9 မိၼိတ်ႉၶႃႈ တေဢဝ်ၽႂ်ၸပ်းတဵၼ်း တဵၼ်းတေသုတ်းတေသဵင်ႈလၢႆမူင်း ဢမ်ႇပဵၼ်သင် ပီႈၼွင်ႉႁဝ်းၶႃႈ။ ၽဵဝ်လႄႈမေး မေးလႄႈၽူဝ် ဢူဝ်ႈ တေတႆႈပွင်လေႃးၵၼ် ပေႃႈမႄႈလုၵ်ႈ တေတႆႈပွင်လေႃးၵၼ် လုၵ်ႈလၢင်းလုၵ်ႈလၢၼ် တေတႆႈပၼ်ပေႃႈပၼ်မႄႈ ပၼ်ပူႇပၼ်ဝၢႆး ပေႃႈထဝ်ႈမႄႈထဝ်ႈ ၸိူဝ်းၸႃႉယူႇယၢၼ်ၵႆ ပေႃႈၸိူဝ်းၸႃႉပဵၼ်ပေႃႈပဵၼ်မႄႈ ပေႃႈထဝ်ႈမႄႈထဝ်ႈ မႄႈပႃႈပေႃႈလုင်း တေတႆႈပၼ်လုၵ်ႈပၼ်လၢၼ် လုၵ်ႈလၢင်းလုၵ်ႈလၢၼ် ယႃႇတိၵႃႇ တႆးၵေႃႉတႆးသေႇ တူၵ်းယၢပ်ႇတူၵ်းၵိၼ်း ၺႃးတိၺႃးၺွပ်း တေဢွၵ်ႇတႃႇပႆတၢင်းၵႆ တေၵႂႃႇတၢင်းၼၼ်ႉတၢင်းၼႆႉ တၢင်းလႂ်တေသႃႇယႃႇလီ ႁဝ်းသူးတွင်းထိုင် ၼႂ်းလိူၼ်သီႇမူၼ်း ၼႂ်းဝၼ်းမိူဝ်ႈၽုၵ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယႃႇပေလႆႈၶၢတ်ႈလႆႈၵျႃႉ ပီႈၼွင်ႉႁဝ်းၶႃႈ။ မိူဝ်ႈၼႆႉပဵၼ်ဝၼ်းၸၼေႇ ဝၼ်းသဝ် တီႈ 23 လိူၼ်ပီႈၼွင်ႉတႆးႁဝ်းၶႃႈ ပဵၼ်လိူၼ်သီႇမႂ်ႇ ၶိုၼ်ႈ 14 ၶမ်ႈ။ မိူဝ်ႈၼႆႉပဵၼ်ဝၼ်းၽိတ်ႈ ဝၼ်းႁႅၼ်းၶူဝ်းလူႇ ဝၼ်းႁႅၼ်းဢူတ်ႇမွၵ်ႇ ဝၼ်းႁေႃႇၶဝ်ႈမုၼ်း။ ပၢႆဢမ်ႇပေႃးၸိူဝ်းၸႃႉ တေၵႂႃႇလွင်းၶဝ်ႈသွမ်းသၢၼ် ဢမ်ႇဝႃႈၶဝ်ႈသၢၼ်ၵျႃႇသၢၼ် ၸႃႉၸိူဝ်းၼႆႉ ၶဝ်ႈသွႆးဢေႃႇတေႃႇ ၸႃႉၸိူဝ်းၼႆႉၵေႃႈယဝ်ႉၼေႃႈ ၶဝ်ႈမုၼ်းၼမ်ႉၼူမ်း ၸႃႉၸိူဝ်းၼႆႉ ႁဝ်းႁႅၼ်းသႂ်ႇၼႂ်းၵွၵ်း ၵွၵ်းငိုၼ်းၵွၵ်းၶမ်းၶွင်ႁဝ်းၼႄႇ ႁႅၼ်းသႂ်ႇၼႂ်းသႃႇႁဝ်းဝႆႉၼႄႇ တႃႇတီႈတေၵႂႃႇလွင်းၶဝ်ႈသွမ်းသၢၼ်ၵၼ် မိူဝ်ႈၽုၵ်ႈၼႆႉၵေႃႈ မိူဝ်ႈၼႆႉဢဝ်သူးတွင်းထိုင် ၵူဝ်းၵႂၢႆႇဝႆႉတီႈၼႃႈၶဵင်ႇၽြႃးၶႃႈၼႃႈ။ သူးတွင်းထိုင်ဝႃႈ မိူဝ်ႈၽုၵ်ႈ ၶႃႈႁဝ်းတေၵႂႃႇလွင်းသွမ်းၶဝ်ႈသွမ်းသၢၼ် တီႈၵၢၼ်တီႈၵျွင်းလႂ် ၸဝ်ႈတႃႇၼႃႉ ၽူဝ်ႁဝ်းၸိုဝ်ႈသင် မေးႁဝ်းၸိုဝ်ႈသင် လုၵ်ႈလၢင်းႁဝ်းၸိုဝ်ႈသင် ႁႂ်ႈလႆႈပွင်ၵၢၼ်လီ ၵွင်းမူးၵုသူဝ်ႇ ႁႂ်ႈလႆႈၵုသူဝ်ႇၽွၼ်းလီၸွမ်းၵၼ် တီႈလႆႈလွင်းၶဝ်ႈသွမ်းသၢၼ် ၼႂ်းလိူၼ်သီႇမူၼ်း ပီႈၼွင်ႉႁဝ်းၶႃႈၼေႃႈ။ ဢမ်ႇၸႂ်ႈလႆႈဝႃႈ ႁၢင်ႈႁႅၼ်းဝႆႉယဝ်ႉ ဢမ်ႇလႆႈယွၼ်းသူးတွင်းထိုင် တီႈၵုသူဝ်ႇၽွၼ်းလီ တီႈႁဝ်းယွၼ်းလူႇၵၢပ်ႈဢၢပ်ႈ ပွင်ၵၢၼ်လီ ၵွင်းမူးၵုသူဝ်ႇ သၢင်ႈပႃႇရမီႇ တႃႇၼပႃႇရမီႇၼႆႉ တေဝတႃႇ သြႃႇသမႃး ပိူၼ်ႈၵေႃႈတေဢမ်ႇပွင်ႇၸႅင်ႈလႅင်းလီ ၼႂ်းၸေႇတၼႃႇၶွင်ႁဝ်း။ ပေႃးၸိူင်ႉၼင်ႇ သူးတွင်းထိုင် ၵၢဝ်ႇမွၵ်ႇလၢတ်ႈဢွၵ်ႇမႃးတေႃႇ ၼႃႈၶဵင်ႇၽြႃး ၼႂ်းႁိူၼ်းႁဝ်းၶႃႈၼေႃႈ။ သႃႇထု ဢၼုမေႃးတၼႃႇၸွမ်း ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းၶႃႈဢေႃႈ။ ယဝ်ႉၵေႃႈ ဝၼ်းမိူဝ်ႈၼႆႉၼၼ်ႉ ပဵၼ်ဝၼ်းၵေႃႈလီ ၶမ်ႈၵေႃႈမျၢတ်ႈ ၶိင်ႇၵေႃႈထုၼ်း ထုၼ်းတင်းမိူင်းတႆးလႄႈမိူင်းထႆးၶႃႈ ဝၼ်းမိူဝ်ႈၼႆႉ။ ပၢႆဢမ်ႇပေႃးၸူမ်းသိူဝ်းၸွမ်း လုၵ်ႈလၢၼ်ပီႈၼွင်ႉတႆး ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းၶႃႈ တီႈလႆႈတႄႇၸႃႉပုၵ်ႇႁိူၼ်းမႂ်ႇၵေႃႈယဝ်ႉ ၶိုၼ်ႈယူႇႁိူၼ်းမႂ်ႇၵေႃႈယဝ်ႉ သွင်ႇမင်ႇၵလႃႇ ၵူပ်ႉၵူႈၵိၼ်ၶႅၵ်ႇ တႄႇၼႃႈႁိူၼ်းတႃယေးၵေႃႈယဝ်ႉ လူဝ်ႇလူဝ်ႇ မိူဝ်ႈၼႆႉၶႅမ်ႉလီၼႃႇ ၶိုၼ်ႈယႂ်ႇမၢၵ်ႈမီးတူဝ်တွၼ်း မၼ်ႈၵိုမ်းၵၼ်ၵႂႃႇၼႃႇ ႁႂ်ႈလႆႈပႂ်ႉထႃႈႁူပ်ႉထူပ်းထိုၵ်ႇၺႃး သၢၼ်တြႃးမၵ်ႉတြႃးၽူဝ်ႇတြႃးၼိပ်ႉပၢၼ်ႇတြႃးမျၢတ်ႈၵၼ် ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်း ၵူႈၼႃႈႁိူၼ်းတႃယေး ၵူႈၼႃႈၵၢၼ်ၵူႈဝၢၼ်ႈ ၵူႈၼႃးၵူႈဝၢၼ်ႈၵူႈမိူင်းသေၵမ်းၶႃႈ။ မိူဝ်ႈၼႆႉပဵၼ်ဝၼ်းလီဝၼ်းမျၢတ်ႈ ဝၼ်းထုၼ်းဝၼ်းၶိုၼ်ႈယႂ်ႇမၼ်ႈၵိုမ်းၵၼ် ၸူမ်းၸွမ်းၶႃႈ ပီႈၼွင်ႉႁဝ်းၶႃႈ။ ၵူၺ်းၼႃႇဝႃႈ ပေႃးပဵၼ်လိူၼ်သီႇ ဢမ်ႇဝႃႈသီႇမႂ်ႇသီႇလွင်ႈၵေႃႈယဝ်ႉ ပဵၼ်လိူၼ်မႃႉၶမ်းၶွင်ၵူၼ်းလုၵ်ႈဝၼ်းဢၢင်ႇၵႃး မင်ႇၵလႃႇလီ မင်ႇၵလႃႇမျၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ။ ပေႃးပဵၼ်လိူၼ်သီႇ လႄႇၵၼ်ငိူင်ႉဝႄႈ ဢမ်ႇလႄႇၵၼ်တႄႇၸႃႉ ႁဵတ်းႁႅၵ်ႈႁူပ်ႉထူပ်းထိုၵ်ႇၺႃး ၼႂ်းဝၼ်းဢၢင်ႇၵႃးၼေႃႈ။ ၶႃႈႁဝ်းပဵၼ်ၵူၼ်းလုၵ်ႈဝၼ်းဢၢင်ႇၵႃးဢေႃႈ။ တေတႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် လိူၼ်သီႇမူၼ်း မိူဝ်ႈၽုၵ်ႈၸွင်ႇလႆႈ ၶႅမ်ႉလီၼႃႇ ပီႈၼွင်ႉႁဝ်းၶႃႈၼေႃႈ။ ပဵၼ်လိူၼ်မႃႉၶမ်းႁဝ်း ၼမ်ႉၵမ်ႁဝ်းဢူၼ်ႈပိူဝ်ႉ ၵူၺ်းၼႃႇဝႃႈ ႁဝ်းလႆႈမီးတၢင်းသတ်ႉထႃႇ ၸေႇတၼႃႇ ၸိုမ်းၽိူၵ်ႇၸိုၼ်ႈၶၢဝ်သႂ် လႆႈၽိတ်ႈပၢင်းပုၵ်ႈၸေႃႇ တဵၼ်းဢၢင်းၽိူၵ်ႇဢၢင်းၶၢဝ်မႃး ၵူဝ်းၵႂၢႆႇတႆႈ ၼင်ႇႁိုဝ်ၼမ်ႉၵမ်ၵဵဝ်ႇၸတႃႇႁဝ်းၶႃႈ တေလႆႈႁိူဝ်ႈႁိူင်းပိုင်ႈသႂ်ၵႂႃႇၼႃႈ ပဵၼ်ပုၼ်ႈၽွၼ်းလီၼႃႇ ပီႈၼွင်ႉႁဝ်းၶႃႈ ယႃႇပေလႆႈၵၢတ်ႈလႆႈၵျႃႉၼေႃႈ။ ၵူၼ်းတင်းၸဵတ်းလုၵ်ႈဝၼ်းပႅတ်ႇယႃႇႁူႉ ၼႂ်းဝၼ်းမိူဝ်ႈၽုၵ်ႈၼႆႉၶႃႈ လိူၼ်သီႇမူၼ်း ၼိုင်ႈပီမီးၼိုင်ႈပွၵ်ႈၼေႃႈ။ ၵူၺ်းၼႃႇဝႃႈ ၼႂ်းဝၼ်းမိူဝ်ႈၼႆႉတႄႉ တၢင်းတေဢမ်ႇလီၶိတ်းတူၵ်းသႂ်ႇတီႈၼႃး ဢမ်ႇလီတႄႇၸႃႉႁႅၵ်ႈထႆၼႃးသွမ်ႇၼႃး ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်းပီႈၸဵမ် လီၵႂႃႇတၢင်းဢွၵ်ႇ ၽီလူင်ယူႇတၢင်းဢွၵ်ႇၶႃႈ။ မၼ်းမူၺ်ႉလွင်ႈၸဝ်ႈသင်ႇၶႃႇ ဢမ်ႇလီတႄႇၸႃႉၶၢမ်ႇသၢင်ႇၺၢပ်ႇၸၢင်ႈ ၶႂၼ်ၽႂ်ပၢႆႈမိူဝ်ႈၼႆႉ ႁွင်ႉၶႂၼ် ၶႂၼ်ၵေႃႈဢမ်ႇမႃး။ ပၢႆပေႃးမိူဝ်ႈၼႆႉ ပဵၼ်ဝၼ်းၽီၵိၼ်မူပႃး ဢမ်ႇလီတႄႇၸႃႉသိုဝ်ႉမူမႃးလဵင်ႉ ၸႃႉၸိူဝ်းၼႆႉငိူင်ႉဝႄႈ တႄႇၸႃႉၼုင်ႈၶူဝ်းလဵင်းမႂ်ႇ ဝႃႈသိူဝ်ႈၵူၼ်မၢၵ်ႇႁူဝ်ၶႅပ်းတိၼ် ဢမ်ႇပႆႇလီၶႃႈ ၶႅၼ်းၼဵပ်ႉတိၼ်ၼဵပ်ႉမိုဝ်းၵေႃႈ ဢမ်ႇပႆႇပဵၼ်ပုၼ်ႈၽွၼ်းလီ ၸႃႉၸိူဝ်းၼႆႉ ပီႈၼွင်ႉႁဝ်းၶႃႈ တၢၼ်ႇလီငိူင်ႉဝႄႈၵၼ် ပဵၼ်ၼင်ႇၼႆၶႃႈ။ ဢမ်ႇဝႃႈမိူင်းတႆးလႄႈမိူင်းထႆး ၵူၺ်းၼႃႇဝႃႈ ပေႃးပဵၼ်လွင်ႈမင်ႇၵလႃႇလီ မင်ႇၵလႃႇမျၢတ်ႈယဝ်ႉတႄႉ လူဝ်ႇလူဝ်ႇလူဝ်ႇ တႄႇၸႃႉႁဵတ်းႁႅၵ်ႈႁူပ်ႉထူပ်းထိုၵ်ႇၺႃး ပဵၼ်လိူၼ်ပဵၼ်ဝူင်ႈပဵၼ်ဝၼ်း ၶိင်ႇၼႃႇလီႇၵွင်မွင်းယၢမ်းဢွၼ်တၢင်းသုတ်းယဝ်ႉ ပဵၼ်ပုၼ်ႈၽွၼ်းလီၼႃႇ ၵွပ်ႈပိူဝ်ႈဝႃႈ ပဵၼ်ဝၼ်းလီၼိမ်ပဵင်း ပဵၼ်ဝၼ်းလွတ်ႈလႅဝ်း မီးဢၼ်သူးၽေးၶဵၼ်ယႃႈတဝ်ႈၵဝ်ႈ ၶိင်ႇၼႃႇလီႇၵွင်မွင်းယၢမ်းမျၢတ်ႈ ၶိတ်းတူၵ်းသႂ်ႇၼင်ႇပၢတ်ႈ 11 ၸိုဝ်ႈဝႃႈ မႁတ်ႉထၼေႃးယၢမ်း ယၢမ်းပဵၼ်မင်ႇၵလႃႇ တႃႇယူႇၵႂႃႇၵိၼ်ၵႂႃႇ တေမၢၵ်ႈမီးၵတ်းယဵၼ်ၶိုၼ်ႈယႂ်ႇ တူဝ်တွၼ်းၵႂႃႇၼႃႈ ယုၵ်ႉ ၸိုဝ်ႈဝႃႈ သိတ်ႉထိယုၵ်ႉ ယုၵ်ႉၵႂႃႇယုၵ်ႉမႃး တေလႆႈဢွင်ႇၶၢႆႉ တီႈယူႇတီႈၵိၼ် ၶပ်ႉၶူဝ်ၵုၼ်ႇမႂ်ႇ ၵႂႃႇယူႇတီႈမႂ်ႇ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၸဝ်ႈတီႈၸဝ်ႈတၢင်းပႃး ၼႂ်းဝၼ်းမိူဝ်ႈၼႆႉ ပဵၼ်ပုၼ်ႈၽွၼ်းလီၼႃႇ တႃႇလွင်ႈၽုၵ်ႇလွင်ႈသွမ်ႈ မိူဝ်ႈၼႆႉ ဢဝ်ယွတ်ႈဢဝ်ဝႂ် ၶႅမ်ႉလီၼႃႇၶႃႈဢေႃႈ။ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းတိုၵ်းၼႂ်းလွၵ်းပႃး 16 လႅမ်ႈ ပဵၼ်ဝၼ်းမႁႃႇသတေႃးၵ လႆႈဝႅၼ်ၶမ်း လူဝ်ႇလူဝ်ႇ မႃးတိုဝ်းထႅင်ႈ ပဵၼ်ပုၼ်ႈၽွၼ်းလီၼႃႇၶႃႈ။ တၢင်းယူႇလီမၢၵ်ႈမီး တဵမ်ႁိူဝ်ႈတဵမ်ႁႅင်းၵႂႃႇၼႃႈ ပဵၼ်ဝၼ်းတဵမ်ဝၼ်းလူၼ်ႉ ဢမျၢတ်ႈၼမ်ႉတွၼ်းၽွၼ်းလီ တီႈပဵၼ်မင်ႇၵလႃႇ တီႈႁဝ်းတေႁဵတ်းႁႅၵ်ႈဝၼ်းမိူဝ်ႈၼႆႉ မိူဝ်းၼႃႈ တေလူၼ်ႉၵႂႃႇဝၼ်းတႃႇမိူဝ်းၼႃႈ။ မိူၼ်ၼင်ႇႁဝ်းမီးပိတ်ႉၸေးငိုၼ်းၶမ်းၼမ် လိူင်ႈပႃႇရမီႇႁဝ်း ႁိူဝ်ႈႁိူင်းပိူင်းသႂ် လႆႈၸွႆႈထႅမ်တေႃႇပီႈတေႃႇၼွင်ႉၼၼ်ႉလူး ပီႈၼွင်ႉႁဝ်းၶႃႈ တႆးၵေႃႉတႆးသေႇ တီႈလီတေႃႇၵၼ်မႃး။ ႁဝ်းမီးပေႃးဢဵၼ်ႁႅင်းတႃႇတေၸွႆႈထႅမ်ၶဝ်လႆႈ ၼၼ်ႉပိူၼ်ႈႁွင်ႉဝႃႈ ပဵၼ်ဝၼ်းတဵမ်ဝၼ်းလူၼ်ႉ ပၢႆဢမ်ႇပေႃးပဵၼ်ဝၼ်းလိတ်ႉတႃႇတိတ်ႉထိၶႃႈ။ တေၸႃႉၽုၵ်ႇသွမ်ႈၶူဝ်းႁႆႈၶူဝ်းသူၼ်ဝႃႈ တေၸႃႉႁဵတ်းၵိဝ်ႇႁဵတ်းတၢင်းဝႃႈ ၸႃႉၸိူဝ်းၼႆႉ ဢၢပ်ႇလိူၼ်လုၵ်ႈဢွၼ်ႇဝႃႈ ၸႃႉၸိူဝ်းၼႆႉ ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် သၢႆႇၶူၼ်ႁူဝ် မိူဝ်ႈၼႆႉၵေႃႈ ၶႅမ်ႉလီၼႃႇ ပၢႆဢမ်ႇပေႃးပဵၼ်ဝၼ်းၵုင်ႇယႂ်ႇၶႃႈ ၵုင်ႇမုၼ်ႁဝ်း တေပဵၼ်ၽူႈမီးၵုင်ႇမီးမုၼ် လုၵ်ႈလၢင်းလုၵ်ႈလၢၼ် တပႄးတပၢၼ်း တေမီးတၢင်းသတ်ႉထႃႇ ၸေႇတၼႃႇတေႃႇႁဝ်း။ ပိူၼ်ႈႁွင်ႉဝႃႈ ၵူၼ်းမီးၵုင်ႇမီးမုၼ် မိူဝ်ႈၼႆႉ သူးတွင်းတိူင်ႇတေႃႇၼႃႈ တဵၼ်းဢၢင်းၽိူၵ်ႇဢၢင်းၶၢဝ်ၶႃႈ ၶႅမ်ႉလီၼႃႇၼေႃႈ။ ၸူမ်းသိူဝ်းၸွမ်း ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းၶႃႈ။ မိူၼ်ၼင်ႇ ၼႂ်းဝဵင်းၵဵင်းမႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် သထေးယူႇႁိူၼ်းၶမ်း မဵတ်ႉတႃႇပႃႇရမီႇ မဵတ်ႉတႃႇပႃႇရမီႇ သထေးယူႇႁိူၼ်းၶမ်း ၶွင်သုင်းသွင်ႇလၵ်းသွင်ႇ သြႃႇသမႃး ၶူးဝႃးၸဝ်ႈႁဝ်းၶႃႈ သရီႇသီႇဝီႇ ၸၢႆးၶွင် သၢႆၶၢဝ် ပေႃႈၸေးလေးပၢၼ်ၵဝ်ႇ မီးႁႂ်ႈပုၵ်ႈၸေႃႇၵူဝ်းၵွႆႇတီႈလဵဝ်ၶႃႈ တီႈၵျွင်းဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ယူႇၼႂ်းၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပုၵ်ႈၸေႃႇတီႈမႄႈပႃႈဝၼ်းၼႃး တွင်ႈထၢမ်တီႈၼၼ်ႈၼေႃႈ။ မဵတ်ႉပုင်ႇႁၢင်ႈ ၶူးဝႃးၸဝ်ႈႁဝ်းၶႃႈ ပၢင်းၶိုၼ်ႈၵူဝ်းၵွႆႇ ၼႂ်းဝၼ်းမိူဝ်ႈၽုၵ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဢၼ်ၼႆႉယူႇတၢင်းၽၢႆႇတူၵ်းမႄႈၼမ်ႉပိง ပေႃးၵွပ်ႈပိူဝ်ႈဝႃႈ ဝဵင်းၵဵင်းမႆႇ မီးမႄႈၼမ်ႉပိงၶႅၼ်ႈဝႆႉတၢင်းၵၢင်ၶႃႈ။ ပေႃးတေယူႇၽၢႆႇဢွၵ်ႇၶူဝ်မႄႈၼမ်ႉပိงၵေႃႈ ယူႇၽၢႆႇဢွၵ်ႇမႄႈၼမ်ႉပိงၵေႃႈ ၵႂႃႇတီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ၽၢႆႇဢွၵ်ႇၶူဝ်မႄႈၼမ်ႉပိงပႃးလႄႈ တၢင်းတူၵ်းၵူဝ်းပွၼ်ႉႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 ဝိၼ်ႇဝၢႆႇၼႃႈၶဝ်ႈ ယူႇၽၢႆႇၶႂႃမိုဝ်း ၸပ်းတၢင်းလူင် ႁၢင်လူင်ဝဵင်းၵုမ်ၵၢမ်ၼႆႉၶႃႈ။ တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ လုၵ်းတီႈ 5 ႁွင်ႈတီႈ 5 တီႈၼၼ်ႈတီႈလဵဝ်ၵူၺ်းၶႃႈ။ ပုၵ်ႈၸေႃႇလႆႈတီႈၼၼ်ႈၼေႃႈ။ တၢင်းလမ်းပုၼ်း ဝၢၼ်ႈတီႈ ဝၢၼ်ႈထႃး ဝၢၼ်ႈႁူင်ႇၵေႃႈ ပုၵ်ႈၸေႃႇၵူဝ်းၵွႆႇလႆႈ တီႈဝၢင်းၸဝ်ႈမႄႈၸႃႇမတေႇဝီႇ ယူႇၼႂ်းဝဵင်းလမ်းပုၼ်း တၢင်းတႂ်ႈၵၢတ်ႇၼွင်လွၵ်ႇ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉတၢင်းၸွမ်တွင်း သၼ်ပႃႇတွင်း မႄႈဝၢင်း မႃးတီႈမႄႈဝၢင်းၶႃႈ တီႈႁိူၼ်းၶွင်ပေႃႈၼွႆႉပၼ် ယူႇဝၢၼ်ႈႁိမ်းဝၢင်းပႃႇလႅတ်ႇ တၢင်းတႂ်ႈၵျွင်းပႃႇလႅတ်ႇၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ႁိူၼ်းပေႃႈၼွႆႉပၼ် တီႈဝၢၼ်ႈႁိမ်းဝၢင်းပႃႇလႅတ်ႇ ယူႇတၢင်းတႂ်ႈၵျွင်းပႃႇလႅတ်ႇ ပေႃးၵႂႃႇထိုင်ႁိမ်းႁွမ်း သွၵ်ႈႁႃဢမ်ႇႁၼ်ၼႆၵေႃႈ တွင်ႈထၢမ်တီႈႁိမ်းႁွမ်းၼၼ်ႉဝႃႈ ႁိူၼ်းပေႃႈၼွႆႉပၼ် ယူႇတီႈလႂ်ၶႃႈၼႃ။ ယဝ်ႉၵႂႃႇပုၵ်ႈၸေႃႇတီႈႁိူၼ်းပေႃႈၼွႆႉပၼ် တီႈဝၢၼ်ႈႁိမ်းဝၢင်းပႃႇလႅတ်ႇၼၼ်ႉ ပီႈၼွင်ႉႁဝ်းၶႃႈ။ တၢင်းလွႆတဝ်ႇ တၢင်းႁွတ်ႈ ပုၵ်ႈၸေႃႇလႆႈ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူၸၼ် တၢင်းတႂ်ႈႁူင်းယႃသႄႉယုင်ႇ ႁွတ်ႈႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝၢင်းလုင်းမႂ်ႇ တီႈၼၼ်ႈတီႈလဵဝ်ၶႃႈ။ တဵၼ်းႁွမ်ၸဝ်ႈၶုၼ်သိၵျႃးၵေႃႈ ၽိတ်ႈပၢင်းမိူဝ်းဝႆႉပၼ်ယဝ်ႉၶႃႈ။ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉလွႆဢိၼ်းထၼူၼ်း မႄႈၸႅမ်ႇ ၸႃႉၸိူဝ်းၼႆႉၼေႃႈ ပီႈၼွင်ႉႁဝ်းၶႃႈ ၵႂႃႇပုၵ်ႈၸေႃႇတီႈမႄႈၸႅမ်ႇလႆႈၶႃႈ။ တီႈသႅင်ႇၼွင်ႉၼၢင်းလႅင် ယိုဝ်းတီႈပိူၼ်ႈၶၢႆၶဝ်ႈၽၵ်း ယူႇၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ ယူႇၼႂ်းၵႄႈၵၢင်သႅင်ႇ တီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႇလိၵ်ႈၼၼ်ႉၶႃႈ။ ပုၵ်ႈၸေႃႇလႆႈတီႈၼၼ်ႈ ပဵၼ်ၼင်ႇၼႆၶႃႈ။ ၶွင်တႄႉတႄႉၼေႃႈ လႄႇလႂ်ပၢတ်ႈလႂ်ၵေႃႈ ၶႅၼ်းတေႃႈႁႂ်ႈႁဝ်းလႆႈပုၵ်ႈၸေႃႇၶွင်တႄႉတႄႉမႃးၵူဝ်းၵွႆႇ ပုၵ်ႈၸေႃႇၶွင်တႄႉတႄႉမႃးတႆႈ ဢမျၢတ်ႈၼမ်ႉတွၼ်း ဢၵျူဝ်းၼမ်ႉတွၼ်းၽွၼ်းလီ ႁဝ်းတၵ်းတေလႆႈ ဢမ်ႇမဵဝ်းၼိုင်ႈၵေႃႈမဵဝ်းၼိုင်ႈ။ မွင်ၵေႃႉလႆႈတၢင်းယူႇလီ မွင်ၵေႃႉလႆႈတၢင်းမၢၵ်ႈမီး မွင်ၵေႃႉလႆႈတၢင်းၶိုၼ်ႈယႂ်ႇ မွင်ၵေႃႉလႆႈႁူပ်ႉထူပ်းထိုၵ်ႇၺႃး တီႈမၼ်းမီးတၢင်းဢယေးယႂ်ႇ ႁဵတ်းႁႂ်ႈႁဝ်းဝႃႇသၼႃႇ ၵုသူဝ်ႇၽွၼ်းလီႁဝ်း မျႃႉထွၵ်ႈမျွၵ်ႈပၼ်ႁဝ်း ဝႃႇသၼႃႇႁဝ်းလႆႈဢုပ်ႉပိူင်ႇလႆႈၶိုင်ပွင် ငိုၼ်းသွင်ငိုၼ်းသႅၼ်ငိုၼ်းလၢၼ်ႉၵၼ် ၵေႃႈမီးမႃးတင်းၼမ်ယဝ်ႉ။ မိူၼ်ၼင်ႇပေႃႈလဵင်ႉမႄႈလဵင်ႉ ၸိူဝ်းၸႃႉပိူၼ်ႈလႆႈပူၵ်းႁိူၼ်းမႂ်ႇ ၸိူဝ်းၸႃႉပိူၼ်ႈလႆႈပူၵ်းမိူဝ်ႈလိူၼ် 12 ပိူၼ်ႈမႃးၶိုၼ်ႈၵၼ်လိူၼ် 4 မူၼ်းၼႆႉယဝ်ႉ ပိူၼ်ႈလႆႈယူႇႁိူၼ်းမႂ်ႇၵၼ်ယဝ်ႉ ၸွင်ႇႁၼ်ၶႃႈ။ ၵွပ်ႈပိူဝ်ႈသင်လႃႇ ၵွပ်ႈပိူဝ်ႈဝႃႈ ၼပ်ႉယမ်ၵူဝ်းၵွႆႇ မၵ်းမၼ်ႈမၼ်ႈၵိုမ်း သၢႆၽိူၵ်ႇသၢႆၶၢဝ် မႁႃႇမဵတ်ႉတႃႇယႂ်ႇလူင် ၶိုၼ်ႈယႂ်ႇမၼ်ႈၵိုမ်း ဢမ်ႇမီးၽႂ်မႃးႁုပ်ႈသိမ်းဢဝ်လႆႈ။ ၵွပ်ႈပိူဝ်ႈဝႃႈ တၢင်းႁဵတ်းမႃးႁႃလႆႈႁဝ်း ႁဝ်းဢမ်ႇၽိတ်းပိူင်ႈႁိုင်ၵိူင်ႇၼႂ်း ပိၼ်ႇၸသီႇလႁႃႈပႃး ပႃႇၼႃႇတိပႃႇတႃႇ ဢတိၼ်ႇၼႃႇတႃႇၼႃႇ ၵႃႇမေႇသုမိတ်ႉသႃႇ မုသႃႇဝႃႇတ သုရႃႇမေႇရယ ပဵၼ်ၽွၼ်းလီၽွၼ်းၵျႃႉ ဢမ်ႇၽိတ်းပိူင်ႈႁိုင်ၵိူင်ႇလႄႈ ဢမ်ႇလႆႈၽိတ်းပိူင်ႈႁိုင်ၵိူင်ႇၼႂ်းမၢႆမီႈဝၢၼ်ႈမိူင်း မေႃယူႇၵႂႃႇၵိၼ်ၵႂႃႇၼႂ်းၵမ်ႇၽႃႇ မီးတၢင်းမဵတ်ႉတႃႇ ၸိမ်ႇမၼ်းဝေႇၼေႇယ သတ်ႉတဝႃႇ ၽီသၢင်သတ်းၵူၼ်း ၸူမ်းၸွမ်း မႄႈလဵင်ႉတင်းမႄႈတႅမ် ပေႃႈလဵင်ႉတင်းပေႃႈ မႄႈလဵင်ႉတင်းမႄႈတႅင် ပေႃႈလဵင်ႉတင်းမႄႈလိမ်း ပီႈၼွင်ႉတၢင်းၵဵင်းလၢဝ် ပီႈၼွင်ႉႁဝ်းၶႃႈ တၢင်းလွႆသၵဵတ်ႇ ပီႈၼွင်ႉမေႃႇသၢင်ႇ ၸႃႉၸိူဝ်းၼႆႉၶႃႈ တီႈလႆႈႁိူၼ်းလႆႈယေးၵၼ်ၼေႃႈ မေႃၶိုင်ပွင် ႁဵတ်းဢၢင်ႈသၢင်ႈပွင်ၶႃႈ။ ၵၢပ်ႈပၢၼ်ႁဝ်း ပဵၼ်ၵူၼ်းၵေႃႇတင်ႈပုၵ်းတင်ႈ တေလႆႈတုၵ်ႉၶ ပီႈၼွင်ႉႁဝ်းၶႃႈ တုၵ်ႉၶလၢႆတူပ်း ပီႈၼွင်ႉႁဝ်းၶႃႈ ဢမ်ႇပဵၼ်သင် ယိူၼ်ႉဢဝ်ၶႃႈ ပီႈၼွင်ႉႁဝ်းၶႃႈ ပီႈၼွင်ႉၵလႃး ပီႈၼွင်ႉၶႄႇ မိူဝ်ႈပိူၼ်ႈမႃးတႄႇမႃးတင်ႈ ပိူၼ်ႈၵေႃႈတုၵ်ႉၶ မိူၼ်ၼင်ႇႁဝ်းၼႆႉ မွင်ၵေႃႉပိူၼ်ႈလႆႈၶူဝ်းလဵင်းၸုမ်ႇလဵဝ် ပီႈၼွင်ႉႁဝ်းၶႃႈ ပိူၼ်ႈမႃးယူႇမိူင်းထႆး ဝၼ်းမိူဝ်ႈၼႆႉ တီႈႁဝ်းၶႃႈလႆႈႁၼ် ၸွင်ႇႁၼ်ၶႃႈ လုၵ်ႈလၢင်းလုၵ်ႈလၢၼ် ပီႈၼွင်ႉၶႄႇ ပီႈၼွင်ႉၵလႃး ဢူဝ်ႈ ပဵၼ်သထေးလူင်ၵၼ် တဵမ်ဝၢၼ်ႈတဵမ်မိူင်း မီးႁိူၼ်းဢုတ်ႇႁိူၼ်းတႅၵ်ႈၵၼ် ပဵၼ်ၸဝ်ႈၶွင် တၢင်းမၢၵ်ႈမီး ၸီးပွႆးယေးၵၼ်တင်းၼမ်။ ပေႃးၸိူင်ႉၼင်ႇၼၼ် ပီႈၼွင်ႉတႆးႁဝ်းၵေႃႈ ပဵၼ်ၵူၼ်း မိူၼ်ၼင်ႇပိူၼ်ႈ ၵိရိယႃႇတၢင်းပဵၼ်ၵူၼ်း ပိူၼ်ႈမီး 32 ယိူင်ႈ 32 ပိူင် ႁဝ်းၵေႃႈမီး 32 ယိူင်ႈ 32 ပိူင် မိူၼ်ၼင်ႇပိူၼ်ႈ။ ၵူၺ်းၼႃႇဝႃႈ ၼင်ႇႁိုဝ်ႁဝ်းၶႃႈတေၶိုၼ်ႈယႂ်ႇမၼ်ႈၵိုမ်းၵႂႃႇၼႃႈ ၶတ်းၸႂ်ငိူင်ႉဝႄႈတၢင်းမိူၵ်ႈလိူင်ႇ ၶတ်းၸႂ်ငိူင်ႉဝႄႈ တီႈမၼ်းတေၽိတ်းပိူင်ႈႁိူင်းၵိူင်ႇၼႂ်း ပိၼ်ႇၸသီႇလႁႃႈပႃး လႄႈ မၢႆမီႈဝၢၼ်ႈမိူင်း ႁဝ်းတၵ်းတေလႆႈဢဝ်ၽွၼ်းလီၵုသူဝ်ႇ ထွင်ႇပိူင်းပၼ်တူဝ်ႁဝ်း ၼႃႈႁိူၼ်းႁဝ်း ၼၢမ်ႇၵၢမ်ႇၵဵဝ်ႇၸတႃႇဝႃႇသၼႃႇႁဝ်း ၵေႃႇတင်ႈပုၵ်းတင်ႈဝႆႉပၼ်လုၵ်ႈပၼ်လၢင်း လုၵ်ႈလၢင်းတေမႃးသိုပ်ႇတိုဝ်းၵမ်ၵႂႃႇ မိူဝ်းၼႃႈၶဝ်ၶိုၼ်ႈယႂ်ႇမၼ်ႈၵိုမ်း ႁဝ်းထဝ်ႈမႃးၵႄႇမႃး ၶဝ်ၵေႃႈတေလူလွမ်လုမ်းလႃးႁဝ်းၼၼ်ႉၼႃႇ။ ၵွပ်ႈပိူဝ်ႈသင် ၵွပ်ႈပိူဝ်ႈၶဝ်ဢမ်ႇလႆႈၽၢတ်ႇဝၢၼ်ႈယၢၼ်မိူင်း ဢမ်ႇလႆႈၵႂႃႇႁဵတ်းၵၢၼ်တၢင်ႇဝၢၼ်ႈတၢင်ႇမိူင်း ၶဝ်ၵေႃႈလူလွမ်လုမ်းလႃး ႁဝ်းၵေႃႈလႆႈယူႇၸွမ်းၶဝ် ၶဝ်ၵေႃႈလႆႈယူႇၸွမ်းႁဝ်း ႁဝ်းၵေႃႈပဵၼ်ၸွင်ႈၽိူၵ်ႇထီးငမ်းမုင်းငမ်းပၼ်လုၵ်ႈလၢင်းလုၵ်ႈလၢၼ် လႆႈမီးတၢင်းၵတ်းယဵၼ် လိူၼ် 5 လိူၼ် 11 ဢလူဝ်းလူဝ်း လုၵ်ႈလၢင်းလုၵ်ႈလၢၼ် တွႆႇၶႅၼ်ၵၼ်မႃး ဢဝ်လုၵ်ႈၶူၺ်လုၵ်ႈပႂ်ႉ ဢဝ်လုၵ်ႈလၢၼ်မႃးၵၼ်ႇတေႃးၼႆႉ ဢူဝ်ႈ ႁဝ်းပဵၼ်ၵူၼ်းထဝ်ႈၼႆႉ ၸူမ်းၼႃႇ မွင်ပွၵ်ႈ ပေႃးလိုမ်းၵိၼ်ၶဝ်ႈၵိၼ်ၼမ်ႉၶႃႈ ပီႈၼွင်ႉႁဝ်းၶႃႈ။ ၼႆႉ တၢင်းသႃႇယႃႇသိူဝ်းၸႂ် ပၢၼ်ပဵၼ်ၵူၼ်း ၵူၺ်းၼႃႇ ပၢၼ်ပဵၼ်ၵူၼ်း လုၵ်ႈၵေႃႈဢမ်ႇမီး လၢၼ်ၵေႃႈဢမ်ႇမီး ၽူဝ်ၵေႃႈဢမ်ႇမီး မေးၵေႃႈဢမ်ႇမီး မိူၼ်ၼင်ႇပိူၼ်ႈ ထိုင်ၽွင်းယၢမ်းပွႆးမူၼ်ႈပွႆးပျေႃႇ ၶဝ်ႈဝႃႇဢွၵ်ႇဝႃႇ လိူၼ် 5 လိူၼ် 11 မႃး ၶွင်တူၺ်းတၢင်းလႂ်ၵေႃႈ ဢမ်ႇၸႂ်ႈလုၵ်ႈၵဝ် ၶွင်တူၺ်းၵိဝ်ႇတၢင်းလႂ်ၵေႃႈ ဢမ်ႇၸႂ်ႈလၢၼ်ၵဝ် ဢလူဝ်းလူဝ်းလူဝ်း ပၢၼ်ပဵၼ်ၵူၼ်း မၼ်းၸႂ်လဵၵ်ႉ မၼ်းၶေႃးၶူမ်ၼေႃႈ။ ၼုမ်ႇႁၢႆးၸၢႆးယိင်းႁဝ်းၶႃႈ ၸိူဝ်းၸႃႉတီႈၼႃႈႁိူၼ်းတႃယေး ဝၼ်းမိူဝ်ႈၼႆႉၵေႃႈ ႁႂ်ႈမီးပၵ်းပိူင်ယိူင်းမၢႆၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽွင်းယၢမ်းလႂ် ႁဝ်းတုၵ်ႉၶၵေႃႈ ႁႂ်ႈႁူမ်ႈၶီ မီးၵေႃႈ ႁႂ်ႈႁူမ်ႈၸၢမ်ႇၵၼ်သေလႄႈ ႁပ်ႉၶၢမ်ႇဢဝ်ၽွၼ်းလီၸွမ်းၵၼ်ၶႃႈ။ ႁဝ်းၶႃႈပဵၼ်လုၵ်ႈၵေႃႉပေႃႈၵေႃႉမႄႈ မႃးႁူပ်ႉထူပ်းၺႃးၵၼ်ၼေႃႈ။ ၵႆႉႁဵတ်းႁၢင်ႈသၢင်ႈပွင် ၵုသူဝ်ႇၽွၼ်းလီၸွမ်းၵၼ်သေလႄႈ ၼင်ႇႁိုဝ်ၵုသူဝ်ႇၵဝ်ႇ တီႈႁဝ်းလႆႈဢဝ်မႃးႁူပ်ႉထူပ်းထိုၵ်ႇၺႃးၵၼ် ၵူၼ်းၵေႃႉဝၢၼ်ႈၵေႃႉမိူင်း ၵူၼ်းၵေႃႉပေႃႈၵေႃႉမႄႈ မႃးတႄႇၼႃႈႁိူၼ်းၸွမ်းၵၼ်သေလႄႈ ၵုသူဝ်ႇမႂ်ႇ ႁဝ်းၵေႃႈလူဝ်ႇၸွႆႈၵၼ်ႁဵတ်း ႁူမ်ႇႁွမ်းပွင်ၵၼ်။ ဢမ်ႇၸႂ်ႈဝႃႈ ၽူဝ်ႁဵတ်းမေးဢမ်ႇႁဵတ်း မေးႁဵတ်းၽူဝ်ဢမ်ႇႁဵတ်း မၼ်းၵေႃႈတေၽၢတ်ႇတေယၢၼ်တေႁၢင်ႇၵၼ်ၵႂႃႇတိၵ်းတိၵ်း။ ပေႃးၸိူင်ႉၼင်ႇၼၼ်ၵေႃႈ ၶဝ်ႈဝႃႇဢွၵ်ႇဝႃႇ လိူၼ် 5 လိူၼ် 11 ၼႆႉ ပဵၼ်ၽွင်းယၢမ်းလိူၼ်မူၼ်းၼႆႉ ဝၼ်းသိၼ်ဝၼ်းၽြႃးၼႆႉ ၵဵဝ်ႇၸႃႇၶႃႈ ၼင်ႇႁိုဝ်တၢင်းႁၵ်ႉတၢင်းပႅင်း ၶွင်လုၵ်ႈလၢင်းလုၵ်ႈလၢၼ်ပီႈၼွင်ႉတႆးၼၼ်ႉ တဵမ်ဝဝ်းတဵမ်မွင် တူၵ်းထွင်ႇဝၢၼ်ႈမိူင်းလႂ် ဢမ်ႇႁႂ်ႈလုၵ်ႈလၢၼ်ပီႈၼွင်ႉတႆး လႆႈပဵၼ်ႁၢင်ႈပဵၼ်မၢႆႈ လႆႈတႅၵ်ႇယၢႆႈၵၼ်ၼေႃႈ။ ယူႇတီႈလႂ်ၵေႃႈပဵၼ်တီႈ ၶီႈတီႈလႂ်ၵေႃႈႁႂ်ႈပဵၼ်ၵွၼ်ႈ ႁႂ်ႈပီႈၼွင်ႉတႆးႁဝ်းၶႃႈ ၵေႃႇတင်ႈပုၵ်းတင်ႈ ၶိုၼ်ႈယႂ်ႇမၢၵ်ႈမီးမၼ်ႈၵိုမ်းသေၵမ်းၶႃႈ ပီႈၼွင်ႉႁဝ်းၶႃႈ။ ပီႈၼွင်ႉမႄႈလိမ်းမႄႈတႅင်ၶႃႈ ၽိတ်ႈပၢင်းမိူဝ်းဝႆႉပၼ်ယဝ်ႉၼေႃႈ။ တီႈႁိူၼ်းပေႃႈလဵင်ႉတွင်ႇ တီႈဝၢၼ်ႈၵျေႃႇလႄး ၺႃးတၢင်းသၢမ်ၽႄ ၽႆးၶဵဝ်ၽႆးလႅင် ငွၵ်းၵႂႃႇတၢင်းၽၢႆၼမ်ႉလူင် ၶိူၼ်ႇမႄႈငတ်ႉ တေၵႂႃႇၺႃးတၢင်းၽႄ တီႈၵျေႃႇလႄး တီႈမႄႈၽႆးလႅင် ၽႅပ်ႉမႅပ်ႉပူၼ်ႉ တီႈၼၼ်ႈၵႂႃႇဢိတ်းလဵဝ်ၶႃႈ။ တေယူႇၽၢႆႇၶႂႃမိုဝ်းႁဝ်း တီႈမီးသဝ်လဵၵ်းႁူင်းပွႆႇသဵင် ၶိုၼ်ႈသုင်သုင်ၼႃႇ ၶဝ်ႈၵႂႃႇတီႈၼၼ်ႈ ပုၵ်ႉၸေႃႇတီႈၼၼ်ႈ။ ယဝ်ႉၵေႃႈ ၶျႆးပရႃးၵၢၼ် မိူင်းၽၢင် ၵႂႃႇပုၵ်ႉၸေႃႇလႆႈတီႈၼမ်ႉမေႃႇသၢဝ်းဝႃး။ မိူဝ်ႈၽုၵ်ႈပိူၼ်ႈပိၵ်ႉၶႃႈ ၼမ်ႉမေႃႇသၢဝ်းဝႃး ပိၵ်ႉႁေဝၼ်း ပီႈၼွင်ႉႁဝ်းၶႃႈ ၵႂႃႇပုၵ်ႉၸေႃႇလႆႈၼေႃႈ။ ပေႃးတေတႆႈၵၢင်ၼႂ်ၵေႃႈ တႆႈဢွၼ်တၢင်း 9 မူင်းၵၢင်ၼႂ်၊ ပေႃးဢမ်ႇတၼ်းၵၢင်ၼႂ်ၵေႃႈ တႆႈၵၢင်ၶမ်ႈ 7 မူင်း 9 မိၼိတ်ႉၶႃႈ။ တေၸဝ်ႈၽႆးၸပ်းတဵၼ်း လႅမ်ႈၽၢႆႇသၢႆႉမိုဝ်းႁဝ်း မႃးႁႃၽၢႆႇၶႂႃၶႃႈ။ ဢဝ်လႅမ်ႈၸေးၽိူၵ်ႇ သထေးယူႇႁိူၼ်းၶမ်းဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇဝႆႉၽၢႆႇၶႂႃမိုဝ်းၶႃႈ တီႈၼမ်ႉမေႃႇသၢဝ်းဝႃး တီႈဢၼုသႃဝရီးၽြႃးၸဝ်ႈၽၢင် ၽၼင်သၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ဝၢၼ်ႈၶၢႆးၼွၵ်ႈၶၢႆးၼႂ်းၵေႃႈ တီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်း။ မႄႈဢၢႆႈတႃႈတွၼ်း ဝဵင်းဝၢႆ ယူႇၼႃႈတပ်ႉသိုၵ်း တေႃးၶျေႃးတေႃး တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်သီၶွင်ၶွင် ၼႃႈတပ်ႉဢေႃႈ။ ပေႃးတၢင်းၼွၵ်ႈဝဵင်းပုၼ်ႉၵေႃႈ ယူႇတီႈႁိူၼ်းမႄႈထဝ်ႈၼႃး။ မႄႈထဝ်ႈၼႃး ယူႇတီႈဝၢၼ်ႈႁူၺ်ႈမၢၵ်ႇၽိူင်း ၵိဝ်ႇ 2 ပွၵ်ႉ 2 သွႆး 2 တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉမိူင်းငၢႆး ၼႃးဝၢႆ မိူင်းၼႃႉ ၵႂႃႇပုၵ်ႉၸေႃႇတီႈ သႅင်ႇၵႃႇၽီႇလၢၼ်ႉၼႃး ဢမ်ႇၼၼ် ႁွင်ႉဝႃႈ သႅင်ႇထူင်ၾႃႉ ပေႃႈလုၵ်ႈၵဵင်းလၢဝ် ပူၼ်ႉၵၢတ်ႇမိူင်းငၢႆးမႃး သႅင်ႇပိူၼ်ႈယူႇၽၢႆႇသၢႆႉမိုဝ်း ႁိမ်းတၢင်းငွၵ်း တီႈပိူၼ်ႈၶၢႆၶူဝ်းၵုၼ်ႇၵိုၼ်းၵိုၼ်း ၼႃႈသႅင်ႇ သိုဝ်ႉတၢင်းၽၵ်းတူဝၢင်းၵျွင်း ၵျွင်းၵဵင်းယိုၼ်းၼၼ်ႉၶႃႈ။ တီႈၼၼ်ႈတီႈလဵဝ်ၵူၺ်းၶႃႈၼႃႈ ပီႈၼွင်ႉႁဝ်းၶႃႈ မိူင်းငၢႆး တီႈၼၼ်ႈတီႈၼႆႈမီးၼေႃႈ မီးတီႈသႅင်ႇၵႃႇၽီႇလၢၼ်ႉၼႃး သႅင်ႇထူင်ၾႃႉ တီႈၼၼ်ႈတီႈလဵဝ်ၶႃႈ။ ဝဵင်းၵဵင်းလၢဝ် ထမ်ႈၵဵင်းလၢဝ် ၵႂႃႇတီႈဝၢၼ်ႈမႄႈၼႃႉ တီႈသႅင်ႇၸရိယႃႇသိင်ႇၵိူဝ်ႇ ပေႃႈလဵင်ႉမႅၵ်ႉ မႄႈလဵင်ႉၸႂ်ၶႃႈ။ ပေႃႈလုၵ်ႈမႄႈတႅင် ၵႂႃႇၵဵင်းလၢဝ် သႅင်ႇပိူၼ်ႈယူႇၽၢႆႇသၢႆႉမိုဝ်းႁဝ်း။ လုၵ်ႈၵဵင်ႇလႃႇ ၵႂႃႇမႄႈတႅင် တေယူႇၽၢႆႇၶႂႃမိုဝ်း တီႈဝၢၼ်ႈမႄႈၼႃႉ ၸပ်းတၢင်းလူင်ၼႆႉၶႃႈ။ တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်းၶိူင်ႈၸႂ်ႉၾႆး ၸရိယႃႇသိင်ႇၵိူဝ်ႇ ပုၵ်ႉၸေႃႇတီႈၼၼ်ႈ။ တၢင်းမိူင်းပၢဝ်ႉ ၵႂၢင်ႈယႂ်ႇတၢၼ်ႇလႂ်ၵေႃႈ မီးႁႂ်ႈပုၵ်ႉၸေႃႇ ၵူဝ်းၵၢႆႇၶွင်တႄႉတႄႉ တီႈလဵဝ်ၶႃႈ။ တီႈသႅင်ႇၼၢင်းဢႃႇၽႃႇ ယူႇတီႈတၢင်းသၢမ်ၽႄ တီႈၼႃႈတူင်ႇဝဵင်းၸႄႈဝဵင်းပၢဝ်ႉ တီႈမီးၾႆးၶဵဝ်ၾႆးလႅင် တီႈပိူၼ်ႈၶၢႆပပ်ႉလိၵ်ႈပပ်ႉၽိုၼ်ၽႄၼၼ်ႉၶႃႈ။ ပီႈၼွင်ႉတၢင်းပဵင်းလူင် လၵ်းတႅင်ႇၵေႃႈ တီႈသႅင်ႇၸိၼ်ႉၸႅင်ႈၸေး ယူႇတီႈတၢင်းသၢမ်ၽႄ ဝၢၼ်ႈၼိူဝ်လွႆ ၼႃႈႁူင်းယႃၵဝ်ႇပဵင်းလူင်ၼၼ်ႉၶႃႈ။ ပုၵ်ႉၸေႃႇလႆႈတီႈၼၼ်ႈ။ ပီႈၼွင်ႉတၢင်းၼႂ်းဝဵင်း ဝဵင်းႁႅင် မုင်ႈပွၵ်ႉ ၵွင်းလူမ်း ပီႈၼွင်ႉတၢင်းသႅၼ်ႁႆ မႁႃႇထၢတ်ႈ ၸႃႉၸိူဝ်းၼႆႉၼေႃႈ မႃးပုၵ်ႉၸေႃႇတီႈသႅင်ႇၼွင်ႉၼၢင်းပေႇ မႄႈပႃႇရၢင်ႇ သႅင်ႇပိူၼ်ႈၸပ်းၵၼ်တင်းသႅင်ႇၼမ်ႉမၼ်း ပတထ သႅင်ႇၵဝ်ႇ ၸပ်းၵၼ်တင်းသႅင်ႇ တီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး ပုၵ်ႉၸေႃႇလႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ဝၼ်းမိူဝ်ႈၽုၵ်ႈၶႃႈ ပဵၼ်ဝၼ်းသိၼ်ဝၼ်းၽြႃး ပီႈၼွင်ႉႁဝ်းၶႃႈၼေႃႈ။ တႃႇတီႈႁဝ်းၶႃႈတေမီးတၢင်းၵဵဝ်ႇၸႃး ပူၵ်းႁိူၼ်းၵၼ် ၶိုၼ်ႈယူႇႁိူၼ်းမႂ်ႇၵၼ်တင်းၼမ်ၶႃႈ။ ၸူမ်းၸွမ်းယႂ်ႇယႂ်ႇၼမ်ၼမ် ပီႈၼွင်ႉႁဝ်းၶႃႈ။ ၸိူင်ႉၼင်ႇႁိုဝ်ၵေႃႈယဝ်ႉ တီႈယႃႇပေလႆႈၵၢတ်ႇလႆႈၵျႃႉ တႃႇႁဝ်းၶႃႈတေလႆႈတႆႈတဵၼ်းတႆႈဢၢင်ႈ တႆႈဢၢင်ႈတႆႈတဵၼ်း ပုၵ်ႉၸေႃႇၽိတ်ႈပၢင်ႇ တဵၼ်းဢၢင်ႈၽိူၵ်ႇဢၢင်ႈၶၢဝ် သၢႆၽိူၵ်ႇသၢႆၶၢဝ် မႁႃႇမႅတ်ႉတႃႇယႂ်ႇလူင် သထေးယူႇႁိူၼ်းၶမ်း မႅတ်ႉတႃႇပႃႇရမီႇ မႅတ်ႉတႃႇပႃႇရမီႇ သထေးယူႇႁိူၼ်းၶမ်း လႆႈၵူဝ်းၵႆႇတႆႈ ပၼ်လုၵ်ႈပၼ်လၢၼ် ပၼ်လုၵ်ႈပၼ်လၢင်း ပၼ်ပေႃႈပၼ်မႄႈ ပေႃႈထဝ်ႈမႄႈထဝ်ႈ မႄႈပႃႈပေႃႈလုင်းၵၼ် ယႃႇပေလႆႈၵၢတ်ႇလႆႈၵျႃႉ လိူၼ်သီႇမူၼ်း ၼိုင်ႈပီမီးၼိုင်ႈပွၵ်ႈ ၼႂ်းဝၼ်းမိူဝ်ႈၽုၵ်ႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမႄႈသူၺ် လွႆဝႃးဝီး လွႆၸၢင်ႉ မႃးပုၵ်ႉၸေႃႇတီႈမႄႈသူၺ်ၶႃႈ တီႈသၢၼ်သူမ်တဵတ်ႉ ၽြႃးၼရေးသူၼ်မႁႃႇရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ၶႃႈ။ ဝဵင်းပႃႇပဝ်ႉ တၢင်းႁွင်ႇတၢင်းၼိူဝ်ၵေႃႈ ယူႇတီႈႁိူၼ်းမႄႈပႃႈၵီႇ မႄႈထဝ်ႈၵီႇ တၢင်းတူၵ်းသႅင်ႇၼမ်ႉမၼ်းၽီထီ ၼိူဝ်ႁူင်းလိၵ်ႈလဵၼ်ႇသႃလႃး တီႈပိူၼ်ႈမႄးလူတ်ႉမႄးၵႃးၶႃႈ မႄးၵၸၢၼ်းပုင်ၼမ်ႉမႆႉ တီႈသႅင်ႇသူတ်းသႂ် တီႈပိူၼ်ႈၶၢႆၽူင်း ၶၢႆမိုဝ်းထိုဝ် ၶၢႆၶူဝ်းလူႇ ႁိမ်းႁိူၼ်းဢုတ်ႇႁိူၼ်းတႅၵ်ႇ သီလႅင်လႅင်ၼၼ်ႉၶႃႈ တီႈပိူၼ်ႈၶၢႆပိတ်ႉၸေးၶူဝ်းလူႇၼၼ်ႉၼေႃႈ။ တဵၼ်းဢၢင်ႈၽိူၵ်ႇဢၢင်ႈၶၢဝ် သထေးယူႇႁိူၼ်းၶမ်း မႅတ်ႉတႃႇပႃႇရမီႇ မႅတ်ႉတႃႇပႃႇရမီႇ သထေးယူႇႁိူၼ်းၶမ်း သုၵ်ႈသိုၵ်းပိုၼ်းၶွင်ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီႇသီႇဝိၸႆးၶႃႈၼေႃႈ ၸိုဝ်ႈဝႃႈ မၢၵ်ႇၵၢင်မႆႉယိုဝ်းလိၼ်ၶႃႈ။ ဢမ်ႇၸႂ်ႈလႄႈဝႃႈ တိုၵ်ႉမီးမႃးမိူဝ်ႈဝႃးမိူဝ်ႈသိုၼ်း။ ၵႃႇထႃႇဢၼ်ၼႆႉ မီးတင်းၵႃႇထႃႇတူဝ်တႅမ်ႈ မီးတင်းၵႃႇထႃႇတူဝ်ၵျုၵ်ႈတူဝ်မုၼ်း ၽူႈတႅမ်ႈ ၽူႈလူင်းဢၢင်း ၽူႈလူင်းၵႃႇထႃႇ ဢမ်ႇၸႂ်ႈလႄႈဝႃႈ ၽႂ်လႂ်တေတႅမ်ႈ ၽႂ်လႂ်တေႁဵတ်းၵေႃႈလႆႈ ဢမ်ႇၸႂ်ႈၶႃႈ။ တီႈတေၵျုၵ်ႈတေမုၼ်း ၸႃႉၸိူဝ်းၼႆႉၵေႃႈ ဝႃႇၸႃႇၼမ်ႉၵႂၢမ်း တေလႆႈမူတ်းသႂ်ၸႂ် တေလႆႈၸႅတ်ႈၸၢင်ႈ တၢင်းလႅင်းပၢင်ႇ တေတဵမ်လူၺ်ႈလွင်ႈတၢင်းသဵတ်ႈၸႃႇတြႃး မဵတ်ႉတႃႇတြႃး ဝၼ်းလီဝၼ်းမျၢတ်ႈဝၼ်းထုၼ်း ၸွင်ႇၵွႆႈၵျုၵ်ႈမုၼ်းပၼ်လႆႈ။ ပေႃးၸိူင်ႉၼင်ႇၼၼ် ႁႂ်ႈပုၵ်ႉၸေႃႇၶွင်တႄႉတႄႉမႃး ၵူဝ်းၵၢႆႇပုၵ်ႉၸေႃႇၶွင်တႄႉတႄႉမႃးတႆႈ။ မိူၼ်ၼင်ႇၼႂ်းၵႃႈပၢၼ် ၶူးဝႃးဢႃႇၸရိယၸဝ်ႈႁဝ်းၶႃႈ မိူဝ်ႈၽွင်းယၢမ်းၸဝ်ႈႁဝ်းၶႃႈ တိုၵ်ႉထိုင်ၽွင်းယၢမ်းၵႂႃႇ ၵေႃႇတင်ႈပုၵ်းတင်ႈမူၼ်ႉ မႄးၵၢၼ်ၵျွင်းႁွင်ႈဝတ်ႉ ၸေႇတီႇၵွင်းမူး ၸရွပ်ႈသဵၼ်ႈတၢင်း ပဵၼ်ၶူဝ်ၶၢမ်ႈမႄႈၼမ်ႉ တီႈၼၼ်ႈတီႈၼႆႈၵေႃႈယဝ်ႉ ၸဝ်ႈႁဝ်းၶႃႈ ၵႂႃႇပိုၼ်ၽႄႈ ပုတ်ႉထၽႃႇသႃႇ ပုတ်ႉထသႃႇသၼႃႇ ၵႂႃႇၵျွတ်ႇပၼ် တၵႃႇသတ်ႉထႃႇ ထဝ်ႈဝၢၼ်ႈထဝ်ႈၼႃးၵေႃႈယဝ်ႉ ၸဝ်ႈႁဝ်းၵႂႃႇတီႈလႂ် ၵႂႃႇလိုဝ်ႈၵႂႃႇၵိုတ်းတီႈပၢင်လႂ်ၵေႃႈယဝ်ႉ ဢမ်ႇဝႃႈၵႂႃႇတၢင်းမိူင်းပၢႆးဝႃႈ ၵႂႃႇတၢင်းမႄႈသွတ်ႇပုၼ်ႉဝႃႈ ၵႂႃႇတၢင်းမႄႈႁွင်ႈသွၼ်ဝႃႈ ၵႂႃႇတၢင်းမိူင်းၽၢင်ဝႃႈ ၵႂႃႇတၢင်းၵဵင်းႁၢႆး ၵႂႃႇတၢင်းၽယဝ်းဝႃႈ ၵၢပ်ႈပၢၼ်မၼ်းၸႂ်ႈၽႆးႁိူဝ်ႈႁိူင်း သဵၼ်ႈတၢင်းမၼ်းၸႂ်ႈမိူၼ်ၼင်ႇၼႆလူး ပီႈၼွင်ႉႁဝ်းၶႃႈ။ ပိူၼ်ႈၵႂႃႇလိုဝ်ႈၵႂႃႇၵိုတ်းတီႈလႂ် ၸဝ်ႈႁဝ်းၶႃႈပႃးတၵႃႇဝႆႈၽြႃး ၼင်ႈၵမ်ႇမထၢၼ်းတီႈလႂ်ၵေႃႈယဝ်ႉ ၵႂႃႇလိုဝ်ႈၵႂႃႇၵိုတ်း ၵႂႃႇမူၼ်ႉမႄးတီႈၵျွင်းႁၢမ်းၼႄႇ ပႃႇႁဵဝ်ႈႁၢမ်းၼႄႇ ၵႂႃႇၵျွတ်ႇပၼ်ဝေႇၼေႇယသတ်ႉတဝႃႇ ၽီသၢင်သတ်းၵူၼ်းၼႄႇ ၵွပ်ႈပိူဝ်ႈဝႃႈ လႆႈၼပ်ႉယမ်ပုၵ်ႉၸေႃႇၵူဝ်းၵၢႆႇ ၸဵမ်ၵၢပ်ႈပၢၼ်ၼၼ်ႉမႃး ပဵၼ်ပုၼ်ႈၽွၼ်းလီၼႃႇတႃႇၽူႈလႆႈ မီးၵႃႇယမူတ်းသႂ် ၸႂ်ၸႅတ်ႈၸၢင်ႈ တၢင်းလႅင်းပၢင်ႇထွင်ႇ ပိူင်ပၼ်ၼမ်ၵၢမ်ႇၵျူဝ်ႇၸတႃႇဝႃႇသၼႃႇ လႆႈႁပ်ႉၶၢမ်ႇထုင်းသုင်းသွင်ႇဢဝ်မႃးသေလႄႈ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇ လႆႈၼပ်ႉယမ်ၵူဝ်းၵၢႆႇမႃး ၸဵမ်မိူဝ်ႈၵေႃႉလဵၵ်ႉတေႃႇႁၢၼ်ႉမိူဝ်ႈလဵဝ် ပဵၼ်ပုၼ်ႈၽွၼ်းလီၼႃႇ ထိုင်လႆႈမႃးၽိတ်ႈမွၵ်ႇလၢတ်ႈပၼ် ႁႂ်ႈပီႈၼွင်ႉတႆးႁဝ်းၶႃႈ လႆႈၸွမ်းၵၼ်ပႆသဵၼ်ႈတၢင်း တႃႇၶိုၼ်ႈယႂ်ႇမၢၵ်ႈမီးၵႂႃႇၼႃႈ ႁႂ်ႈမီးတၢင်းမၼ်ႈၵိုမ်းသေလႄႈ တၢင်းၵေႃႇတင်ႈပုၵ်းတင်ႈ လုၵ်ႈလၢၼ်ပီႈၼွင်ႉတႆး တေၸိုဝ်ႈတေၸႂ်ႉ ဝၢၼ်ႈတႂ်ႈမိူင်းၼိူဝ် ဢမ်ႇမီးသိုၵ်းမီးသိူဝ် တႃႇတီႈတေယႃႉတဝ်ႈၵဝ်းပႅတ်ႈ ပီႈၼွင်ႉတႆးႁဝ်းၼႆလႄႈ ၸိူဝ်းၸႃႉလႆႈႁူပ်ႉထူပ်းထိုၵ်ႇၺႃးၵဵဝ်ႇၸႃး လႆႈယူႇႁိူၼ်းဢုတ်ႇႁိူၼ်းတႅၵ်ႇ လႆႈမီးငိုၼ်းၶမ်းပိတ်ႉၸေးမႃးၵၼ်ၵေႃႈ တင်းၼမ်ယဝ်ႉ။ ပေႃးၸိူင်ႉၼင်ႇၼၼ် ပဵၼ်ပုၼ်ႈၽွၼ်းလီၼႆလႄႈ ၼင်ႇႁိုဝ်လုၵ်ႈလၢင်းလုၵ်ႈလၢၼ်ပီႈၼွင်ႉတႆး မွင်ၸဝ်ႈမွင်ပႃး မွင်ၵေႃႉမွင်ၵူၼ်းၵေႃႈ တိုၵ်ႉလႆႈမႃးထွမ်ႇငိၼ်းႁူပ်ႉထူပ်းၺႃးမႅၼ်ႈ။ ပေႃးၸိူင်ႉၼင်ႇၼၼ် မိူဝ်ႈၽုၵ်ႈၼႆႉ ဢလူဝ်းလူဝ်း ၽႂ်လႂ်လႆႈၵၢတ်ႇလႆႈၵျႃႉ ဢမ်ႇလႆႈပုၵ်ႉၸေႃႇၵူဝ်းၵၢႆႇတႆႈ ပဵၼ်ဢၼ်သဵလၢႆတၢင်တႅၼ်းၼႃႇ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ႁဝ်းတေဝၼ်းမိူဝ်ႈၼႆႉ လီသေႁဝ်းတေပႂ်ႉထႅင်ႈ ပီတၢင်းၼႃႈ လိူၼ်တၢင်းၼႃႈ ဝူင်ႈတၢင်းၼႃႈ။ ပေႃးၸိူင်ႉၼင်ႇၼၼ် လိူၼ်သီႇမူၼ်း ၼိုင်ႈပီမီးၼိုင်ႈပွၵ်ႈ ယႃႇပေလႆႈၵၢတ်ႇလႆႈၵျႃႉ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉတၢင်းမႄႈသၢႆ တႃႈၶီႈလဵၵ်းၶႃႈ ပုၵ်ႉၸေႃႇၵူဝ်းၵၢႆႇ တဵၼ်းဢၢင်ႈၽိူၵ်ႇဢၢင်ႈၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး ၶွင်တႄႉတႄႉ လႆႈတီႈလဵဝ်ၶႃႈ။ တၢင်းလၢၼ်သွင် တီႈႁိူၼ်း မႄႈပႃႈဢူႇရၢႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်း ႁိူၼ်းသီၶွင်ၶွင် တီႈၼၼ်ႈတီႈလဵဝ်ၶႃႈ။ တၢင်းႁူၺ်ႈၶႆႉ သၼ်ၵွင် တီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃႈမၢၼ်ႇၽႃႈၵၢင်ႇ တီႈၼႃႈၵၢတ်ႇသၼ်ၵွင်ၶႃႈဢေႃႈ။ ၵိဝ်ႇပႃႉ ဝၢၼ်ႈလူင် ဝၢၼ်ႈလဵၼ်ႇၵေႃႈ ၵႂႃႇတီႈဝၢၼ်ႈလူင်ၶႃႈ တီႈသႅင်ႇႁိူၼ်း ပေႃႈလုင်းပရသိတ်ႉ ပရသိတ်ႉၵူမ်းလွႆး တီႈပိူၼ်ႈၶၢႆပုင်းၽႆးၼမ်ၼမ် တီႈဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ၶႃႈ။ ပီႈၼွင်ႉဝဵင်းၵဵင်းသႅၼ် သၢမ်ၸဵင်ႇၶမ်း ၵႂႃႇတီႈဝဵင်းၵဵင်းသႅၼ်ၶႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပုၵ်ႉၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉ မိူဝ်ႈၽုၵ်ႈ လူးပေႃႇၸေးလေး တေသိုဝ်ႉလူတ်ႉလႃးၵႃးၶီႇ ၸွင်ႇတေလႆႈ ၵမ်းတေမႃးသပ်းလႅင်းၼႄပၼ်ၶႃႈ ဢၼ်လႂ်တၢၼ်ႇလီႁဵတ်း ဢၼ်လႂ်ဢမ်ႇတၢၼ်ႇလီႁဵတ်းၼေႃႈ။ ယွၼ်းလွင်ႈမုၼ်တူၼ်ၸႂ်ပၼ်ၼမ်ႉၵႂၢမ်းပၢၼ်ၵဝ်ႇ ထႅင်ႈပုၵ်ႈၼိုင်ႈသေလႄႈ ၵမ်းမႃးႁူပ်ႉထူပ်းၺႃးၵၼ်ထႅင်ႈၶႃႈ။ သျႄးပၼ်ၼမ်ၼမ် ထွမ်ႇတႄႇငဝ်းတေႃႇထိုင်ပၢႆသေၵမ်းၶႃႈဢေႃႈ။ မၢႆၽူင်းၶႃႈႁဝ်း ပေႃႇၸေးလေးပၢၼ်ၵဝ်ႇၶႃႈ 062 649 9249။ ၶုၵ်းၶိုမ်ႉၸႂ်ထိုင် ယၢၼ်ႁိုင်မိူင်းႁဝ်း မႃးသဝ်းသၢင်ႈမိူင်း ပိူၼ်ႈႁဵတ်းၼႆ။ ၶုင်ၽႂ်ၸႂ်ပွင်ထွင် သူတီႈယူႇၵဝ်ႇၵဝ်ႇ မၢင်ၽဝ်ႇႁၢင်ႈဢမ်ႇမူၼ်ႈတူၺ်း ၼႃႈၽႃႉၼႃႈမိူင်း လိမ်ႇၵိူင်းႁိူင်းၶွၼ်ဝႆႉ။ ၵႆယိုတ်ႈယၢဝ်း ၸိူဝ်ႉၶဝ်ၽတ်းယၢၼ်မိူင်း ဝႆႉႁႂ်ႈၸႂ်ဢွၼ်ႇႁွၼ်ႇပျေႃႇ သေႃႇႁေႃသုၵ်းလိူၼ်မႆႈ တွမ်ႉလႆႈမိူၼ်ဝၼ်းမိူင်းၵဝ်ႇ ပီၼႆႉဝၼ်းၵဝ်ႇ။ ပႃးႁူဝ်ၸႂ်ဝူၼ်ႉထိုင်ၶွပ်ႈၶိုၼ်း ႁူႉတိုၼ်းဝႃႈဢမ်ႇပွင်ႇ ၽွင်းမိူဝ်ႈတူၵ်းႁွတ်ႈမိူင်းပိူၼ်ႈၶဝ်ယဝ်ႉၼႆဢေႃႈ။ လႆႈၵေႃႈဝူၼ်ႉၶွပ်ႈထိုင်ၵႂႃႇ မႃႇတႃႇပီႇတႃႇပေႃႈဢိင်ၼႄႇ ၵိုင်ႇႁူမ်ႈပႃးပီႈလေႃးၼွင်ႉပွင် ဢိၵ်ႇၸဵမ်ၼႃႈလေႃးဢဝ်။ ၸိူဝ်းၸႃႉသၢဝ်ၸုပ်ႈသႅၼ်း မႅၼ်ႈႁႆႈၵေႃႉယိင်းၵေႃႉၸၢႆး မိူဝ်ႈၽွင်းလႄႇႁႃႁူမ်ႈႁဵတ်းၼႃႈႁူၺ်း။ သမ်ႉထႅင်ႈပႃးထိုင်ၶဝ်ၶႃႈ ဢွၵ်ႇဝႃႈလႄႈလူၼ်ႉႁႃႉ မၼ်းမူၼ်ႈသိူဝ်းပျေႃႇတႃၼိုင်ႈႁၢင်ႈၵူၺ်း။ တူၺ်းလႃႈၶၢဝ်းမိူဝ်ႈလိူၼ်လုၵ်ႈလႆႈႁွတ်ႈမႃး ႁူႉပႃးဝႃႈတိုၼ်းဢမ်ႇလိုမ်း လႆႈသၢၵ်ႈပွၵ်ႈသၢင်ႈပၢၼ်တႄႉယဝ်ႉၼေႃႈ။ ၸူမ်းတႄႉတႄႉဢေႃႈ ၵူမ်ႈၵွမ်ႈၼွမ်းဝႆႈ ၶွပ်ႈၶုၼ်းမုၼ်တၢင်ႇယႂ်ႇယႂ်ႇၼမ်ၼမ် ၵူႈၸဝ်ႈၵူႈပႃး တီႈလႆႈမီးတၢင်းမဵတ်ႉတႃႇတြႃး ၸႃႇၵၸႅၵ်ႇမႅင်ႇၽႄ သျႄးပၼ်ႁႂ်ႈလုၵ်ႈလၢၼ်ပီႈၼွင်ႉတႆး လႆႈထွမ်ႇလႆႈယိၼ်းလႆႈလူလႆႈတူၺ်း လႆႈၸူဝ်ႈၵၼ် သိုပ်ႇသၢၼ်လွင်ႈၽႃႇသႃႇသႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ငဝ်ႈႁၢၵ်ႈ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆး ၵႂၢမ်းပေႃႈၵႂၢမ်းမႄႈ တီႈပဵၼ်တၢင်းယဵၼ်ႇငႄႈ ၵႂၢမ်းဢွၵ်ႇၵႂၢမ်းၶႃႈ ႁဝ်းၶႃႈၸွႆႈၵၼ် သိုပ်ႇသၢၼ် ၵူၼ်း 10 ၵူၼ်း ပၢၼ် 10 ပၢၼ် ႁႂ်ႈလုၵ်ႈလၢၼ်ပီႈၼွင်ႉတႆး လႆႈမီးပိတ်ႉၸေး ဢယေးယႂ်ႇ လွင်ႈၽႃႇသႃႇသႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ ၶိူဝ်းတႆး ၸွမ်းၵၼ်ၶႃႈ။ ပီႈၼွင်ႉတၢင်းဝဵင်းၵဵင်းႁၢႆး ပႃႇၵေႃႇလမ် ပႃႇၵေႃႇတႆးယႂ်ႇ ပုၵ်ႈၸေႃႇၵူႈၵၢႆႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး ၶွင်တႄႉတႄႉ လႆႈတီႈလဵၼ်ႁႃႈ ၸၵ်းသၢၼ်ၶႃႈ။ လဵပ်ႈတၢင်းတူၵ်းဝဵင်းၵဵင်းႁၢႆးမႃး လုၵ်ႉတၢင်းၵၢတ်ႇလူင်မႃးၼႆႉ လုၵ်ႉတၢင်းၽၵ်းတူၵဵင်းမႆႇ ၽၵ်းတူၵဵင်းမႆႇ ၵဵင်းႁၢႆးပုၼ်ႉၶႃႈဢေႃႈ ပီႈၼွင်ႉႁဝ်းၶႃႈၼေႃႈ။ လဵပ်ႈမႃးတၢင်းတူၵ်းဝဵင်းၵဵင်းႁၢႆး ဢွၼ်တၢင်းတီႈတေထိုင်သႅင်ႇၼမ်ႉမၼ်း ပတထ တီႈသီႇယႅၵ်ႈလဵၼ်ႁႃႈ တီႈယူႇၽၢႆႇၶႂႃမိုဝ်းႁဝ်းၶႃႈ ၸိုဝ်ႈဝႃႈ လဵၼ်ႁႃႈၸၵ်းသၢၼ် တီႈပိူၼ်ႈၶၢႆလူင်ႉၶၢႆပဵတ်ႈ ၶၢႆပဵတ်ႈၶၢႆၵူၺ် ပုၵ်ႈၸေႃႇလႆႈတီႈၼၼ်ႈ။ တၢင်းဝဵင်းၶျႆး ႁိမ်းႁွမ်းဝဵင်းၶျႆးၵေႃႈ ၵႂႃႇတီႈဝၢၼ်ႈလၢႆးတႃႈလေႃႉ ပွၵ်ႉမူႇတီႈ 18 ၼၼ်ႉၶႃႈ ၼႂ်းသဵၼ်ႈတၢင်းၵိဝ်ႇ 3 ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်းပီႈၼၢင်းဝိလႆး တီႈပိူၼ်ႈၵႅတ်ႇၶူဝ်းလဵင် ယဵပ်ႉၶူဝ်းလဵင်ၼၼ်ႉၶႃႈ။ ပေႃးၼွၵ်ႈဝဵင်းၵဵင်းႁၢႆး ၵႂႃႇတီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ် ပေႃးၵႂႃႇၺႃးၼႃႈသိမ်ႇ ပႆၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇ ၸိုဝ်ႈဝႃႈ ရၢၼ်ႉၶႃႉ ၶျုမ်ၶျူၼ်းဝတ်ႉလွင်ႈၶုၼ် တီႈမီးတိုၵ်းသူင်ႇလိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်းႁဝ်းၶႃႈ ပဵၼ်ၵူၼ်းလုၵ်ႈဝၼ်းၸၼေႇဝၼ်းသဝ် မိူဝ်ႈၼႆႉပဵၼ်ဝၼ်းၸၼေႇဝၼ်းသဝ်ၶႃႈ။ တႃႇႁဝ်းၶႃႈတေသိုဝ်ႉလူတ်ႉလႃးၵႃးၶီႇ သီႁိူၼ်းသီယေးႁဝ်းၶႃႈၼႄႇ ႁဵတ်းႁၢင်ႈႁဵတ်းၽၢင် ၼုင်ႈၶူဝ်းလဵင်း ဝၼ်းၸၼေႇဝၼ်းသဝ်ၼႄႇ သီထူင်ပႅၵ်ႉတိုၵ်းပႅၵ်ႉ တီႈတေႁွမ်သိမ်းငိုၼ်းၶမ်းပိတ်ႉၸေးႁဝ်းၶႃႈၼႄႇ။ ၵူၼ်းဝၼ်းၸၼေႇဝၼ်းသဝ် လႄႇၵၼ်ငိူင်ႉဝႄႈ သီပိူၵ်ႇမၢၵ်ႇၸွၵ်းလႄႈ သီၶဵဝ်ၶႃႈ။ ၵူၺ်းၼႃႇ ဢႃႇၼႃႇဢမ်ႇၼၢတ်ႈ ဝႃႇသၼႃႇ တေတူဝ်ႈတွၼ်းၵႂႃႇၼႃႈ လႄႇၵၼ်သုင်သွင် ၸႂ်ႉသီမုၼ်ထဝ်ႈမုၼ်ၼုမ်ႇ သုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်းၼႂ်းထူင်ၼႂ်းထူင် တေႁွမ်ပွင်ပိတ်ႉၸေး ငိုၼ်းၶမ်းၼမ်လိူင်ႇလၢႆ လႄႇၵၼ်သုင်သွင် ၸႂ်ႉသီသွမ်ႇထဝ်ႈ သီသွမ်ႇၼုမ်ႇ သီလမ် သီၵမ်ႇထဝ်ႈ။ ပေႃးႁႂ်ႈမီးတၢင်းမဵတ်ႉတႃႇတြႃး ယူႇလူၺ်ႈၵၼ်ၵေႃႈ လႄႇၵၼ်သုင်သွင် ၸႂ်ႉသီလႅင် သီၶွင်ႇ သီၶမ်း သီလိူင်ၶႃႈ။ ပၢႆပေႃးၵူၼ်းဝၼ်းၸၼေႇဝၼ်းသဝ်ၶႃႈ လႄႇၵၼ်ၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ သိုဝ်ႉထီႇထူဝ်းထီႇ ၼႂ်းဝၼ်းပုၵ်ႈတေႃႇႁူးၵၢင်ၶိုၼ်း သိုဝ်ႉၺႃးပုၵ်ႈတေႃႇႁူးၵၢင်ၶိုၼ်း သိုဝ်ႉဢွၼ်တၢင်း 6 မူင်းၵၢင်ၼႂ်ဝၢႆး 6 မူင်းၵၢင်ၶမ်ႈၼၼ်ႉ ပိူၼ်ႈႁွင်ႉဝႃႈ ပုၵ်ႈတေႃႇႁူးၵၢင်ၶိုၼ်း။ ဢမ်ႇၼၼ်ၵေႃႈ ပိူၼ်ႈႁွင်ႉဝႃႈ ယႃႇႁူႉ ပီႈၼွင်ႉႁဝ်းၶႃႈၼေႃႈ ၵႂၢမ်းတႆးႁဝ်းၶႃႈ။ ၵူၼ်းဝၼ်းၸၼေႇဝၼ်းသဝ် လႄႇၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းသွၵ်ႉၵျႃႇ ၼႂ်းဝၼ်းသုၵ်းၶႃႈ ပီႈၼွင်ႉႁဝ်းၶႃႈ။ မိူၼ်ၼင်ႇပီႈၼွင်ႉတၢင်းမိူင်းပၢႆး ၼႂ်းဝဵင်းၼွၵ်ႈဝဵင်း ပုၵ်ႈၸေႃႇၵူႈၵၢႆႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး လႆႈတီႈသႅင်ႇၼၢင်းသၢင်လုင်းလွမ် ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝဵင်းၵျွင်း တၢင်းၵႂႃႇတီႈဝၢၼ်ႈၶီႈ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၶႃႈ။ တၢင်းၼိူဝ်လွႆ ဝဵင်းပၢင်မၢၵ်ႇၽႃ ယူႇတီႈသႅင်ႇၼၢင်းၵၼ်ယႃး ၸပ်းၵၼ်တင်းသႅင်ႇၼမ်ႉမၼ်းၽီထီ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃႉၶႃႈ။ ဝၢၼ်ႈလၵ်းထႆးမွၵ်ႇ ၸမ်ပေႇ ထမ်ႈပႃႇ ပီႈၼွင်ႉႁူၺ်ႈၽႃ ၵႂႃႇတီႈႁိူၼ်းသူၼ် ၼွင်ႉယိင်းသၢဝ်ၶမ်းၽူင်း မႄႈပႃႈယိုၼ်း ပေႃႈပူႇမိူင်းသုၵ်း တီႈဝၢၼ်ႈမွၵ်ႇၸမ်ပေႇၼၼ်ႉၶႃႈ။ မီးမၢႆၽူင်း တွႆႇသၢႆမၢႆၽူင်းႁႃၵၼ်ၼေႃႈ။ ၼႂ်းဝဵင်းမိူင်းမႄႈႁွင်ႈသွၼ် ၽိတ်ႈပၢင်းမိူဝ်းဝႆႉပၼ်ယဝ်ႉ တီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႇၵေႃႇ ပုၵ်ႈၸေႃႇတီႈၼၼ်ႈၶႃႈ။ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉဝဵင်းၶုၼ်ယူမ်းၶႃႈ ၵႂၢင်ႈယႂ်ႇတၢၼ်ႇလႂ် မီးႁႂ်ႈပုၵ်ႈၸေႃႇၵူႈၵၢႆႇတီႈလဵဝ်ၶႃႈ။ တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ တႃႇတေသိုဝ်ႉလူတ်ႉလႃးၵႃးၶီႇၵၼ် ဝၼ်းမိူဝ်ႈၽုၵ်ႈၶႃႈ။ ၶိင်ႇၼႃႇလီႇၵွင်မွင်းယၢမ်း ပေႃးပဵၼ်ၵၢင်ၼႂ်ၵေႃႈ 10 မူင်းၶႂၢႆး တေႃႇပေႃးထိုင်ၵၢင်ဝၼ်းတဵင်ႈ 12 ၼႃႇရီႇၶႃႈ။ ပေႃးပဵၼ်ဝၢႆးဝၼ်းၵေႃႈ 4 မူင်းၶႂၢႆး တေႃႇပေႃးထိုင် 6 မူင်းၵၢင်ၶမ်ႈ ၼႂ်းၵႄႈၵၢင်ၼႆႉၼေႃႈ။ ၸိူဝ်းၸႃႉတေသိုဝ်ႉလူတ်ႉလႃးၵႃးၶီႇၵၼ်ၶႃႈ။ မိူဝ်ႈၽုၵ်ႈပဵၼ်ဝၼ်းတၼင်းၼူၺ်ႇ ဝၼ်းတိတ်ႉ တီႈ 24 ၼႂ်းလိူၼ်ႁူၺ်ႇတီႈ 3 ပီႈၼွင်ႉထႆး ဢင်းၵိတ်ႉလႄႈ ၵလႃးၶႃႈ။ ပီႈၼွင်ႉတႆးႁဝ်းၶႃႈ တေပဵၼ်လိူၼ်သီႇမႂ်ႇ ၶိုၼ်ႈ 15 ၶမ်ႈ ပဵၼ်လိူၼ်သီႇမူၼ်း။ ၼႂ်းဝၼ်းမိူဝ်ႈၽုၵ်ႈ ပဵၼ်ဝၼ်းလီ ဝၼ်းမျၢတ်ႈ ဝၼ်းထုၼ်း ပီႈၼွင်ႉႁဝ်းၶႃႈၼေႃႈ။ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2567 ဝႃႇ သၵ်ႉၵရဵတ်ႈပီတႆး 2118 ၼီႈ ပီဢင်းၵိတ်ႉ 2024 ပီၵေႃးၸႃႇ 1385 ၶု မိူဝ်ႈလဵဝ်ပဵၼ်ပီပၢင်တၢႆးဢေႃႈ။ ၸိူဝ်းၸႃႉၵိူတ်ႇပီပၢင်တၢႆး ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင် ယူႇတီႈၸိုင်ႈထႆးပွတ်းႁွင်ႇ ၸႄႈတွၼ်ႈၼၢၼ်း ၸိုဝ်ႈဝႃႈ ၸေႇတီႇထၢတ်ႈမျၢတ်ႈၸႄႈႁႅင်ႈ ပႃးၵၼ်ၵႂႃႇၵုမ်ႈၵွမ်ႈၼွမ်းဝႆႈလႆႈ။ မိူဝ်ႈၽုၵ်ႈပဵၼ်ဝၼ်းၵေႃႈလီ ၶမ်ႈၵေႃႈမျၢတ်ႈ ၶိင်ႇၵေႃႈထုၼ်း ထုၼ်းတင်းမိူင်းတႆးလႄႈမိူင်းထႆး။ လိူၼ်သီႇမူၼ်း 1 ပီမီးၼိုင်ႈပွၵ်ႈ ပီႈၼွင်ႉတႆးႁဝ်း ပိူၼ်ႈတေလႄႇၵၼ် ပုၵ်းႁိူၼ်းမႂ်ႇ ၶိုၼ်ႈယူႇႁိူၼ်းမႂ်ႇ သိုဝ်ႉလူတ်ႉလႃးၵႃးၶီႇ တႆႈတဵၼ်း တႆႈဢၢင်း တႆႈဢၢင်း တႆႈတဵၼ်း ၽိတ်ႈပၢင်းပုၵ်ႈၸေႃႇ တဵၼ်းဢၢင်းၽိူၵ်ႇဢၢင်းၶၢဝ် မႃးၵူဝ်းၵႆႇတႆႈၵၼ်ၶႃႈ။ ၸိူင်ႉၼင်ႇႁိုဝ်ၵေႃႈယဝ်ႉၶႃႈ လိူၼ်သီႇမူၼ်း လိူၼ်မူၼ်း ဝၼ်းသိၼ်ဝၼ်းၽြႃး လိူၼ်မႂ်ႇ 8 ၶမ်ႈ လွင် 8 ၶမ်ႈ လိူၼ်မူၼ်း လိူၼ်လပ်း ၶိူဝ်းတႆးႁဝ်း ပိူၼ်ႈလႄႇၵၼ်တႄႇၼႃႈႁိူၼ်းတႃယေး ဢမ်ႇလႄႇၵၼ်တႅပ်းတတ်းၸႂ်ဢဝ်ၵၼ် ပဵၼ်ၽူဝ်ပဵၼ်မေး ႁဵတ်းပွႆးသွင်ႇမင်ႇၵလႃႇၵူပ်ႉၵူႈ ပိူၼ်ႈႁဵတ်းၵၼ်ၶႃႈၼႃႈ ၼုမ်ႇႁၢႆးၸၢႆးယိင်း ၽႂ်လႂ် တိုဝ်ႉတၼ်းလႃႈလီႈႁဵတ်းၵႂႃႇ ၼႃႈႁိူၼ်းၼၼ်ႉၶႃႈ။ ၵႆႉမီးလုၵ်ႈလၢင်း တိုဝ်ႉတၼ်းဝႃႈယၢပ်ႇဝႃႈယၢပ်ႇ ပဵၼ်ၵူၼ်းမိုၵ်းၵူၼ်းလိူင်ႇ မႃးပေႃႉမႃးႁႅမ် မႃးငႅၼ်းႁင်းပေႃႈႁင်းမႄႈ ဢဝ်ပီႈၸေးငိုၼ်းၶမ်းပေႃႈမႄႈ ၵႂႃႇလၵ်ႉၶၢႆ ၵႂႃႇၸီႉၵိၼ်ၸူၼ်ၵိၼ် ပဵၼ်ၸူၼ်ၽူႈလၵ်ႉ ပဵၼ်ၽူႈမိုၵ်းၽူႈလိူင်ႇ ၼၼ်ႉၼႃႇ ၶိူဝ်းတႆးႁဝ်း ပိူၼ်ႈထိုင်လႄႇၵၼ် တီႈၼႃႈႁိူၼ်း ၼႂ်းဝၼ်းသိၼ်ဝၼ်းၽြႃး။ တူၺ်းလႄႈ ပေႃႈႁဝ်းမႄႈႁဝ်း ပေႃႈထဝ်ႈမႄႈထဝ်ႈ ပူႇႁဝ်းၼၢႆးႁဝ်း တီႈပိူၼ်ႈမၵ်းမၼ်ႈမၼ်ႈၵိုမ်းၼႂ်း ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ဝၼ်းသိၼ်ဝၼ်းၽြႃး ပိူၼ်ႈၼွၼ်းၸွမ်းၵၼ်ၶႃႈ ပိူၼ်ႈၵၼ်ႉၵၼ်ၶႃႈ။ ၼၼ်ႉၼႃႇ လၢတ်ႈမွၵ်ႈၼႆႉ ပွင်ႇၸႂ်ယဝ်ႉၼေႃႈ။ ပေႃးၸိူင်ႉၼင်ႇၼၼ် ဝၼ်းမိူဝ်ႈၽုၵ်ႈ တၢင်းတီႈဢမ်ႇလီ တူၵ်းသႂ်ႇတီႈၶုမ်တီႈလုမ်သဝ်း ဢမ်ႇလီတေၸႃႉၶုတ်းၶုမ်သဝ်းလုမ်သဝ်း ၼမ်ႉမေႃႇၼမ်ႉႁွင်ႇၼမ်ႉၼွင် တွၵ်ႇၼမ်ႉဢဝေႇၸီႇ ၸႃႉၸိူဝ်းၼႆႉ ငိူင်ႉဝႄႈ။ ဢူဝ်ႈ ပူၵ်းႁိူၼ်းယဝ်ႉ တေၶုတ်းၼင်ႇႁိုဝ် ပိူၼ်ႈၶုတ်းၵၼ် မိူဝ်ႈဝႃးမိူဝ်ႈၼႆႉယဝ်ႉ မိူဝ်ႈၽုၵ်ႈပိူၼ်ႈတေပူၵ်း ပီႈၼွင်ႉႁဝ်းၶႃႈ။ ၵွပ်ႈပိူဝ်ႈပိူၼ်ႈၶုတ်းၶုမ်ၶုတ်းလုမ်သဝ်းဝႆႉ မိူဝ်ႈဝႃးမိူဝ်ႈၼႆႉယဝ်ႉၼေႃႈ။ ဢမ်ႇလီၵႂႃႇတႃႈပႆတၢင်း ၸွမ်းဢဝ်ငိုၼ်းၶမ်းပီႈၸေး ဢမ်ႇလီၵႂႃႇတၢင်းတူၵ်းၶႃႈ။ ဝၼ်းမိူဝ်ႈၽုၵ်ႈၶႃႈၼေႃႈ ပဵၼ်ဝၼ်းၽီၵိၼ်ၽီ ဢမ်ႇလီတေၸႃႉလဵင်ႉၽီ။ ၵူၺ်းၼႃႇဝႃႈ ၶိူဝ်းတႆးႁဝ်း လွင်ႈတၢင်ႇသွမ်းတေႃႇ တီႈၶဵင်ႇၽြႃးၸၢၼ်းႁိူၼ်း လူတ်ႉလႃးၵႃးၶီႇ ၸဝ်ႈဝၢၼ်ႈၸဝ်ႈမိူင်း ၸေႇတီႇၵွင်းမူး ၸႃႉၸိူဝ်းၼႆႉ ႁဝ်းတေလႆႈၸွႆႈၵၼ်သိုပ်ႇသၢၼ်ၶႃႈ။ တၢင်ႇသွမ်းတေႃႇ တေလႆႈၶႂ်ႈမီးၶဝ်ႈမုၼ်းၼမ်ႉၼူမ်း မၢၵ်ႇမႆႉၵႃႈၼၼ်ႉၵူၺ်း ပိူၼ်ႈတၢင်ႇၶွင်လိပ်းၶွင်ၶႅဝ် ပဵၼ်ၼိူဝ်ႉပဵၼ်ပႃ ပိူၼ်ႈဢမ်ႇလီႁဵတ်းၶႃႈ။ ၶွၼ်ႈၽႂ်ပၢႆႈႁွင်ႉၶွၼ်ႈ ၶွၼ်ႈၵေႃႈဢမ်ႇမႃး ၵဵဝ်ႇၸႃႇ ၽီၵိၼ်မႃၶႃႈ ဢမ်ႇလီတေၸႃႉ ၵဵဝ်ႇၸႃႇသိုဝ်ႉမႃမႃးလဵင်ႉ ၸႃႉၸိူဝ်းၼႆႉ ငိူင်ႉဝႄႈ။ ၵူၺ်းၼႃႇ ပေႃးပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ႁဵတ်းႁႅၵ်ႈမိူဝ်ႈၽုၵ်ႈတႄႉ ပဵၼ်ဢၼ်ၶႅမ်ႉလီတွၼ်းၼႃႈ။ တၢင်ႇႁိူင်းပိုင်ႈသႂ်ႇၽႃႉ တီႈသႅင်ၶိတ်ႉ တူၵ်းသႂ်ႇၼင်ပၢတ်ႇႁူၵ်း ႁူၵ်းပၼ်ႇၶိုၼ်ႈ ဝၼ်းလီၼိမ်ပဵင်း ပဵၼ်ဝၼ်းလွတ်ႈလႅဝ်း ၸႂ်ဝၼ်းလူႉဝၼ်းသုမ်း။ ၶိင်းၼႃႇလီႇ ၵွင်းမွင်းယၢမ်းမျၢတ်ႈ ပဵၼ်ၼင်ပၢတ်ႇ 12 ၸိုဝ်ႈမႁႃႇၸလေႃးယၢမ်း ယၢမ်းလိုပ်ႈလမ်းၵဵၼ်ႇၽေးၶဵၼ်ၽၢၼ်ဝၢၼ်ႈယၢၼ်မိူင်း ယုၵ်ႉၶိတ်ႉတူၵ်းသႂ်ႇၼင်ပၢတ်ႇ 4 ၸိုဝ်ႈဝႃႈ ဢုတ်ႉတမယုၵ်ႉ ယုၵ်ႉၵႂႃႇယုၵ်ႉမႃး တေလႆႈၽွမ်ႉၽဵင်ႇၸေႉၸုင်ႇၵႂႃႇၼႃႈၶၢႆႉ တီႈယူႇတီႈၵိၼ် ၶပ်ႉၶူဝ်းၵုၼ်ႇမႂ်ႇ လႆႈလီၼႃႇၶႃႈ။ လွင်ႈၽုၵ်ႇသွမ်ႈဢဝ်ႁူဝ် တီႈယူႇၼႂ်းလိၼ် ထူဝ်ႇလိၼ် ၶိင်ဢႃႇလူမ်း ၽၵ်းမီႇၽၵ်းႁေႃ လႆႈၶႃႈ။ ပၢႆပေႃးပဵၼ်ဝၼ်းမႁႃႇသရေႃးၵ လႆႈၸဝ်ႈယွတ်ႈၸွမ်ထီးမႃးၵူဝ်းၵႂႆႇ လႆႈလီၼႃႇၶႃႈ ပီႈၼွင်ႉႁဝ်းၶႃႈ။ ဢမျၢတ်ႈၼမ်ႉတွၼ်း သုင်မိူၼ်ၼင်ႇထီး တီႈယူႇၼိူဝ်ၵျွင်းဝႃႈ ၼိူဝ်ၵွင်းမူးၼၼ်ႉလႃႈ ၸိုဝ်ႈဝႃႈ ၸဝ်ႈယွတ်ႈၸွမ်ထီးမႃးၵူဝ်းၵႂႆႇၼေႃႈ မိူၼ်ၼင်ႇထီးယူႇတီႈသုင်ၼၼ်ႉၶႃႈဢေႃႈ။ တေၸႃႉၼုင်ႈၶူဝ်းလဵင်းမႂ်ႇ ဢမ်ႇဝႃႈသိူဝ်ႈၶူၼ် မၢၵ်ႇႁူဝ် ၶႅပ်းတိၼ် လႆႈလီၶႃႈ။ သၢႆၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် ၵႅတ်းၼဵပ်ႉတိၼ်ၼဵပ်ႉမိုဝ်းၵေႃႈလႆႈလီ။ ၽူႈလႂ်ၸဝ်ႈလႂ် ၵေႃႉလႂ်ၵူၼ်းလႂ် တေၸႃႉႁဵတ်းႁႅၵ်ႈၵေႃႇတင်ႈပုၵ်းတင်ႈ ဢမ်ႇဝႃႈၼႃႈႁိူၼ်းတႃ ဢမ်ႇဝႃႈၵဵဝ်ႇလူၺ်ႈလွင်ႈႁိူၼ်းယေးပီႈၸေးၵေႃႈယဝ်ႉ တေၸႃႉၽုၺ်ႇသႅင်ၵႃႉၶၢႆၶူဝ်းၵုၼ်ႇ ၸွမ်းၵၢၼ်ၸွမ်းၵျွင်း လႆႈတေၸႃႉတၢင်ႇထီးၵွင်းမူး ၵေႃႇတင်ႈပုၵ်းတင်ႈ ၸရွပ်ႈၵၢၼ်ၵျွင်းထမ်ႇမယုင်ႇၵေႃႈယဝ်ႉ တေမီးၸဝ်ႈတၵႃႇၼမ်ၶႃႈ တေမီးၵူၼ်းၸွႆႈထႅမ်ၼမ် တေၸဵဝ်းယဝ်ႉ မိူဝ်ႈၽုၵ်ႈၼႆႉ ၶႅမ်ႉလီၼႃႇ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းဝဵင်းလမ်းပၢင်း ဢၼ်ၼႆႉ မိူဝ်ႈၽုၵ်ႈ ပိူၼ်ႈတေၵႂႃႇပုၵ်ႉၸေႃႇၵၼ် တီႈသႅင်ႇမေႇပႃႇမႃႇလီႇ ယူႇတီႈတၢင်းၽႄသီႇၸုမ်း ႁိမ်းၵဵတ်ႉၵႃႇတႃႇ လူတ်ႉမေႇထႃႇ ႁိမ်းၸရွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈၼၼ်ႈတီႈၼႆႈၶႃႈ။ တၢင်းႁၢင်ႈၶျတ်းၵေႃႈ တီႈသႅင်ႇႁိူၼ်း ပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈ ယူႇသိုဝ်ႈၵၼ်တၢင်းၼႃႈ ႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႈ ဢိူင်ႇပုင်ႇယၢင်ႇၶူၵ်ႉၼၼ်ႉၶႃႈ မိူင်းထႆးပွတ်းၵၢင် မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူႇရီႇ ရယွင်း ၵႂႃႇတီႈၼူၼ်းထပူႇရီႇၶႃႈ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တင်းတႃႈၼမ်ႉၼူၼ်း ၼႃႈၵျွင်းၵျွင်းတူဝ်ႇၼူတ်ႇ ႁိမ်းၶူဝ်ၽရၢမ်းႁႃႈ။ သင်ၸိူင်ႉၼင်ႇဝႃႈ ယူႇတၢင်းၽသမုတ်ႉၸေႇတီႇ ၽပတႅင်းၼႆၵေႃႈ ၵႂႃႇတီႈသုၵ်ႉသဝတ်း 92 ပုၵ်ႉၸေႃႇလႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈ။ မိူၼ်ၼင်ႇၸိူဝ်းၸႃႉ ပီႈၼွင်ႉႁဝ်းၶႃႈ တေၵႂႃႇၵျွင်းဝတ်ႉၽြႃးသိင်ၵၼ် မိူဝ်ႈၽုၵ်ႈၼေႃႈ တေၵႂႃႇၵၼ် ၵႂႃႇၵျွင်း ပွင်ၵၢၼ်လီ ၵွင်းမူးၵုသူဝ်ႇ ၵူမ်ႈၵွမ်ႈၼွမ်းဝႆႈ တေၵႂႃႇဝႆႈၽြႃး တႃႇၼလီ သီႇလမျၢတ်ႈ ၽႃႇဝၼႃႇမျၢတ်ႈ တီႈၵျွင်းဝတ်ႉၽြႃးသိင် ပုၵ်ႉၸေႃႇလႆႈတီႈၵျွင်းဝတ်ႉၽြႃးသိင် ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပုၵ်ႉၸေႃႇလႆႈတီႈမႄႈပႃႈဝၼ်းၼႃးၼၼ်ႉၶႃႈ။ ဢမ်ႇၼၼ် တေၵႂႃႇတီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ၵေႃႈယူႇၽၢႆႇဢွၵ်ႇၶူဝ်မႄႈၼမ်ႉပိงပႃႇလႅတ်ႇ တၢင်းတူၵ်းၵူဝ်ႇပွၼ်ႇႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇ ယူႇလုၵ်းတီႈ 5 ႁွင်ႈတီႈ 5 ဝိၼ်ဝၢႆႇၼႃႈၶဝ်ႈ ယူႇၽၢႆႇၶႂႃမိုဝ်း ၸပ်းတၢင်းလူင် ႁၢင်ႈလူင်ဝဵင်းၵုမ်ၵၢမ်ၼႆႉၵမ်းလဵဝ်ၶႃႈ။ ပီႈၼွင်ႉတၢင်းမိူင်းတႆးၵေႃႈ တႆႈၵၼ်မိူဝ်ႈၽုၵ်ႈၼေႃႈ ၵၢင်ၼႂ်လႆႈ ၵၢင်ၶမ်ႈလီၶႃႈ။ ပီႈၼွင်ႉတွင်ႇၵျီး လႆႈလႅမ် ပၢင်လူင် ဝၢၼ်ႈႁၢတ်ႇ ၼႃးၵူင်း မိူင်းၼၢႆး ၼမ်ႉၸၢင် လၢႆးၶႃႈ မိူင်းၵိုင်ၶႃႈ ပုၵ်ႉၸေႃႇတီႈလၢင်းၶိူဝ်းၶႃႈ တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင်ပွၵ်ႉဢွၵ်ႇ ဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်းဢေႃႈ။ မိူင်းတူၼ် မိူင်းဝႃႉ ပုင်ႇပႃႇၶႅမ် တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်း ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ်ၼၼ်ႉၶႃႈဢေႃႈ။ ၵဵင်းတွင်း ၵႃလိ ၵုၼ်ႁဵင် ၶူဝ်လမ် ၼွင်ၽႃၶမ်း ယူႇတီႈသႅင်ႇၵုင်ႇပေႃႈမႄႈ ၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း။ တၢင်ႇယၢၼ်လႃႈသဵဝ်ႈ မူႇၸေႊ ၼမ်ႉၶမ်း သီႇပေႃႉ ၵျွၵ်ႉမႄး ၼမ်ႉလၢၼ်ႈ ပုၵ်ႉၸေႃႇတီႈတၢင်ႇယၢၼ်ၶႃႈ တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸၢႆးလႃႉၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႇယၢၼ် ဢၼ်ၼႆႉ တၢင်းမိူင်းတႆးၼေႃႈ ဢမ်ႇဝႃႈမိူင်းတႆးလႄႈ မိူင်းထႆးၵေႃႈယဝ်ႉ ႁႂ်ႈလႆႈၵူဝ်းၵွႆႇတႆႈၵၼ်မိူဝ်းၽုၵ်ႈၶႃႈ လီပီႈလႄႈၼွင်ႉ ၼွင်ႉလႄႈပီႈ ပေႃႈမႄႈလုၵ်ႈၵၼ် ယႃႇပေလႆႈၵၢတ်ႇလႆႈၵျႃႉ ၽူႈလႂ်ၸဝ်ႈလႂ် ၵေႃႉလႂ်ၵူၼ်းလႂ် ၼႃႈၵၢၼ်လႂ် ဢမ်ႇလႆႈတႂ်ႈလိူၼ်သီႇမူၼ်း ပဵၼ်ဢၼ်လီသီလၢႆ တၢင်းတႅၼ်းၼႃႈ။ ပေႃးၸိူင်ႉၼင်ႇၼၼ် ႁႂ်ႈၵႂႃႇၽိတ်ႈပၢင်း ပုၵ်ႉၸေႃႇၶွင်တႄႉတႄႉ မႃးၵူဝ်းၵွႆႇ ပုၵ်ႉၸေႃႇၶွင်တႄႉတႄႉ မႃးတႂ်ႈ ဢမ်ႇမႅၼ်ႈၼမ်ႉတွၼ်း ႁဝ်းတၵ်းတေလႆႈ ဢမ်ႇမဵဝ်းၼိုင်ႈၵေႃႈမဵဝ်းၼိုင်ႈၶႃႈ။ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေလႄႈ လႆႈၵုသူဝ်ႇဢၵျူဝ်းၼမ်တွၼ်း ၽွၼ်းလီၸွမ်းၵၼ် ယႂ်ႇယႂ်ႇၼမ်ၼမ်ၶႃႈ။ မိူဝ်ႈၼႆႉ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ တေႃႈၼႆႉၵႂႃႇၼႃႈ ၶႅၼ်းတေႃႈ လႆႈႁူပ်ႉထူပ်းထိုၵ်ႇၺႃး တၢင်းယူႇလီတၢင်းမၢၵ်ႈမီး ႁႂ်ႈလႆႈပဵၼ်ၸဝ်ႈၶွင်ငိုၼ်းၶမ်း ပိတ်ႉၸေးၼမ်လိူင် တိုင်ၵၢဝ်ႇလွင်ႈလႂ် သၼ်ႇတႃႇၵၢင်ၸႂ် ဢလူဝ်ႇပၢတ်ႈထၼႃႇ ၶွင်ၽႂ်မၼ်း ဢၼ်ဝႃႈၼၼ်ႉ ႁႂ်ႈႁဵတ်းတေႃႇၵေႃႇမၢၼ်ႇ သင်တၼ်းယၢၼ်ၶိုၼ်ႈ ႁႂ်ႈမီးတၢင်းသိုၼ်ႈသႃႇ ႁႂ်ႈမီးတၢင်းသႃႇယႃႇသိူဝ်းၸႂ်ၶမ်ၼႂ် ႁႂ်ႈလႆႈႁူပ်ႉထူပ်းထိုၵ်ႇၺႃး သုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၼႃႈႁိူၼ်းတႃယေး ၶိုၼ်ႈယႂ်ႇမၼ်ႈၵိုမ်းၵၼ် ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႇသျႃႇမႃႇ မျႃႉသျႃႇမျႃႉ မျွၵ်ႉသျႃႇမျွၵ်ႉ ထွၵ်ႉသျႃႇထွၵ်ႉ ဢွင်ႇသျႃႇဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။